ၸီႉၸီႉ ငႅမ်ႈယွႆႈၶေႃး ပီႈၵုၼ်ယွမ် ယူႇၵႆမႃးလဵပ်ႈၸႂ်လွမ်ၼႆႉ ၼႆႉၼေႃႈ။ သဵင်ၵႂၢမ်းဝၢၼ် လၢႆးၵၢၼ်ၸရေးပၢၼ်ၵဝ်ႇ ဝႃႈတီႈပီႈၼွင်ႉႁဝ်းၶဝ် ၶႅၼ်းတေႃႇတွင်းဢဝ်သၵ်းၵမ်း ၽွင်းယၢမ်းၶႃႈယွၼ်း တဝ်ႈယွၼ်းဢုပ်ႇၵႂၢမ်း ယိုၼ်ႈၸူးထိုင် ၼႆယဝ်ႉ ၶဝ်ပဵၼ်လၢႆးၵၢၼ် ၸရေးပၢၼ်ၵဝ်ႇ ဝၢၼ်လဝ်ႈတၵ်ႉသၢင်ႇလၢၼ် ဢၼ်ၵျၢမ်ႇတေဢၢင်ႈၶပ်ႉၶိုင်။ ၸိုင်ႁၼ်ပီႈၼွင်ႉႁဝ်း ၸဝ်ႈတင်းသဵင်ႈယိၼ်း ထွမ်ႇၼႂ်းထတ်းဢွမ်လူမ်း သင်ဝႃႈပီႈၼွင်ႉၸိူဝ်းလႆႈငိၼ်းထွမ်ႇ ၸွမ်းၼင်ႇၵႂၢမ်းသင်ႇၶႃႇ ၽၢၵ်ႇတွၼ်ႈမႃးၼႆႉ ၸိုင်ႁႂ်ႈတူၵ်းမႅၼ်ႈယၢမ်း မင်ႇၵလႃႇ ၸႂ်ၸိုၼ်ႈသႂ်ၸွမ်း။ လူမ်းမႃးထၢတ်ႈ သိင်ႇလၢတ်ႈပၼ် ၵူႈဝၼ်းၵူႈဝၼ်း တေႃႇသူင်ႇၶၢဝ်ႇ ပိုၼ်ၽၢဝ်ႇ ၼႄလွင်ႈတၢင်းၸႃႉတၢင်းလီၼႆဢေႃႈ။ ၽွင်းမိူဝ်ႈၸၢင်ႈလႆႈငိၼ်းမႅၼ်ႈၵႂၢမ်းသင်ႇ ၸွမ်းၼင်ႇၶႃႈႁဝ်း ၸရေးလၢတ်ႈမႃး ဝႃႈၶိူဝ်းၽဵင်ႇထုင်းလႄႈ ၵႂၢမ်းလၢတ်ႈၽႃႇသႃႇ ဢၼ်ပီႈၼွင်ႉႁဝ်း လႆႈသဝ်းမူၼ်ႈယူႇ သႃႇၵၢင်လွတ်ႈၽေးၶႄႇၼႆႉ ၼႆႉတႄႉ တီႈၶႃႈဢဝ်လႆႈမိူဝ်းၼႃႈမႃးဝၼ်းၼႆႉၵေႃႈ ၶႅၼ်းတေႃႈၸိုင်ႁႂ်ႈပေႃးလႆႈႁူႉလႆႈငိၼ်း ၵူႈဝၢၼ်ႈၵူႈမိူင်း ႁိူဝ်ႈႁိူင်း မႂ်ႇသုင်မႃး ၶႃႈသုင်မႃး။ သမ်ႉထႅင်ႈၵူၼ်းၼုင်ႈထုင်းၵွၼ်ႇ တွၼ်ႈၼႃႈၽႃႇသႃႇ ၵႂၢမ်းလၢတ်ႈႁူႉပီႈငၢႆႈ ပၢႆးၸႂ်ၶိူဝ်းဝၢၼ်ႈမိူင်း တႃႇသူလႄႈႁဝ်း။ တႃႇႁူႉသဝႃႇ တီႈလႂ်ၵႂႃႇ လီတေႃႇမေႃႁၵ်ႉသႃပႂ်ႉထိင်း ၵေႃႉယိင်းလႄႈၸၢႆး လဵၵ်ႉတေႃႇယႂ်ႇ ပေဝႆႉတူၵ်းမႃးယေႃးယေႃးမႃးမႃး ပေဝႆႉတူၵ်းမႃးယေႃးပေႃးမႃးလႄႈၼႃႇၼေႃႈ။ ၶႃႈႁဝ်းတႃႇလႄႈပၢၼ်ၵဝ်ႇ ၶုမ်ၶဝ်ႁွမ်းသွင်ႇ ယွၼ်းမွၵ်ႇလၢတ်ႈပၢႆး လွင်ႈလၢႆးမိုတ်ႈၵိုဝ်း ႁူႉၸၵ်းတၵ်ႉၵႂၢမ်းမင်ႇၵလႃႇ ဝၢင်းယိုၼ်ႈတႅၼ်းတၢင်။ ၸၢင်ႈမႃးဝႃႈမၼ်း ၸၢင်ႈမီးတီႈပိူင်တီႈၽိၼ်း တီႈမိတ်ႈၸၢႆးၸွင်ႇ ၶႅပ်းၽွင်ၼႂ်းၶႂၢင် ပွႆႇပၼ်ၶႃႈၸရေး။ တီႈလႂ်လီၽိူမ်ႉ တီႈလႂ်လီထွတ်ႇ ပေႃးဝႃႈထၢတ်ႈၸွတ်ႇမူတ်းသဵင်ႈယဝ်ႉၼႆၵေႃႈ ၶိုၼ်းၸီႉၼမ် သင်ပၼ်ၶႃႈႁဝ်းမႄႈ။ တူဝ် လၢၼ်ႇသလေး ဢၢင်ႈတႄႉၶဝ်ႈၸွမ်း ႁွမ်လၢႆးလွင်ႈပၢႆး ဝူၼ်ႉၵူၼ်းၽူႈတွမ်ၶၢဝ်ႇ တင်းသဵင်ႈတင်းၼမ်ယူႇဢေႃႈ ယူႇဢေႃႈၼေႃႈ။ ၸဵမ်ပတိသင်ႇၶႃႇၽၵ်ႉၵႃႇ ၵူႈၼုမ်ႇထဝ်ႈ ၵူႈၸဝ်ႈၸၢႆးလႄႈယိင်း ႁႂ်ႈတိင်ႇလွတ်ႈၽေးဢၼ်ႇတရၢႆႇ ပေၶဝ်ႈၸူးၸမ် ယၢမ်းၼႆႉ တူဝ်ၶႃႈလၢၼ်ႇၸလေး ၸွႆႈမႄးတႆႈတႅၼ်း ဝႆႈသႃႇသူးတွင်း တိူင်ႇပၼ်ၵူႈၵူၼ်းၵူၼ်း။ မိူဝ်ႈၵႂႃႇမိူဝ်ႈယူႇ မိူဝ်ႈၼင်ႈမိူဝ်ႈၼွၼ်း ၶႅမ်ႉတွၼ်း ယႂ်ႇၸႂ်သိုၼ်ႈသိူဝ်းလူၼ်ႉ။ ၵူၼ်းၼႃႈၵူႈသၢႆၸိူဝ်ႉၶိူဝ်းၸၢတ်ႈ တူဝ်ၶႃႈလၢၼ်ႇၸလေး ၶႂ်ႈယွၼ်းလၢတ်ႈၵႂၢမ်း ၶွပ်ႈၶုၼ်းၵုင်ႇ လုင်းၼႃႈပႃႈၼၢႆး ၼွင်ႉယိင်းၼွင်ႉၸၢႆး ၶဝ်ၼႆႉဢေႃႈ ၼႆႉဢေႃႈၼေႃႈ။ ဝႃႈဝႆႉ ၶႅၼ်းသေဝႆႉဝႃႈ ဝႃႈဝႆႉဢွၼ်တၢင်း လီသေသၢင်ႈလၢင်ႇၵၼ် ဝၢႆးလင် ဝႃႈယၢၵ်ႈသွၼ်ယၢပ်ႇ တၢပ်ႈၵႂႃႇၵူႈပိူင် ဝႃႈယဝ်ႉဢမ်ႇႁူၼ် ၵူၼ်းလီဢမ်ႇၸႂ်ႈ ဝႃႈယဝ်ႉပႆႇၸႂ်ႈ ပိူၼ်ႈၶႂ်ႈၶူဝ်ႁဝ်း ဝႃႈတီႈပိူၼ်ႈ လိူၼ်ႈမႃးၸူးႁဝ်း ဝႃႈၽၢႆႇလင် ယင်းၵူဝ်လိူဝ်သေ ထႃႈၽၢႆႇၼႃႈၶႃႈဢေႃႈ။ မႂ်ႇသုင်ၶႃႈ ယိၼ်းလီႁူမ်ၸူမ်း ႁပ်ႉတွၼ်ႈပီႈၼွင်ႉဢမျႃး ၽူႈထွမ်ႇယိၼ်းႁဝ်းၶႃႈ ၵူႈၸၢဝ်းၶိူဝ်း ၵူႈၸိူဝ်ႉၸၢတ်ႈ ပီႈၼွင်ႉဢမျႃး ၽူႈထွမ်ႇယိၼ်းႁဝ်းၶႃႈ ၵူႈတီႈၵူႈလႅၼ် ၵူႈၸွၵ်းၵူႈၸဵင်ႇၶႃႈဢေႃႈ။ ၶႃႈႁဝ်း ပေႃႈၸရေးပၢၼ်ၵဝ်ႇၶႃႈဢေႃႈ ယွၼ်းဢဝ်မိုဝ်း 10 ၼိဝ်ႉ တၢင်ႇတီႈၸွမ်ႁူဝ် ၶႃႇရဝ ၵုမ်ႈၵွမ်ႈၼွမ်းဝႆႈ ၵုင်ႇၵုၼ်းမုၼ်ငဝ်း ရတၼႃႇၵႅဝ်ႈၸဝ်ႈ တင်းသၢမ်ပႃး ဢၼ်မီးၵုင်ႇၽြႃး တြႃး သင်ႇၶႃႇ တေႇဝတႃႇ သြႃႇသမႃး ပေႃႈမႄႈ ၶူးဝႃးဢႃႇၸရိယၸဝ်ႈႁဝ်းၶႃႈ သရီသီဝိၸႆး ၶူးဝႃးဢႃႇၸရိယၸဝ်ႈႁဝ်းၶႃႈ ဢၽိၸႆးၶၢဝ်ပီ တပႄးၼမ်ႇပၢတ်ႈၼိုင်ႈ ၶွင်သြႃႇသမႃး ၶူးဝႃးဢႃႇၸရိယၸဝ်ႈႁဝ်းၶႃႈ သရီသီဝိၸႆး သြႃႇၸဝ်ႈ ၸဝ်ႈသြႃႇ ပေႃႈမုၼ်ၸဝ်ႈၸၢင်း ၸဝ်ႈသင်ႇၶႃႇရႁၢၼ်း ၸဝ်ႈသင်ႇၶႃႇသမၼေႇ မေႃသွၼ်ၸဝ်ႈၶူး ၽူႈမီးပိင်ႇၺႃႇ ၵူႈၸဝ်ႈၵူႈပႃး မေႃသွၼ်ၸဝ်ႈၶူး ၽူႈမီးပိင်ႇၺႃႇ ၵူႈၵေႃႉၵူႈၵူၼ်း တင်းယိင်းလႄႈၸၢႆး တင်းထဝ်ႈလႄႈၼုမ်ႇ ၵိုၵ်းပႃးပေႃႈထဝ်ႈ မႄႈထဝ်ႈ မႄႈပႃႈ ပေႃႈလုင်း ပီႈပႃႈၼႃႈဢႃ ပီႈၶူၺ် ပီႈလူဝ်း ပီႈဢၢႆႈ ပီႈၼၢင်း ၼွင်ႉယိင်းၼွင်ႉၸၢႆး ၵူႈၵေႃႉၵေႃႉၶႃႈဢေႃႈ။ ၶႃႈႁဝ်း ပေႃႈၸရေးပၢၼ်ၵဝ်ႇၶႃႈဢေႃႈ ယွၼ်းဢဝ်မိုဝ်း 10 ၼိဝ်ႉ တၢင်ႇတီႈၸွမ်ႁူဝ် ၶႃႇရဝ ၵုမ်ႈၵွမ်ႈၼွမ်းဝႆႈသေလႄႈ ယွၼ်းၽိတ်ႈပၢင်းႁူမ်ၸူမ်း ႁပ်ႉတွၼ်ႈၽႅဝ်ထိုင် သြႃႇသမႃး သြႃႇတေႃႇၸဝ်ႈ ၽူႈၶႅၼ်ႇၽူႈလူင်ႉလႅၼ်ႇ သင်ႇၶႃႇရႁၢၼ်းၸဝ်ႈ သင်ႇၶႃႇသႃႇမၼေႇ ၽူႈယႂ်ႇၵူၼ်းလူင် ထဝ်ႈဝၢၼ်ႈထဝ်ႈၼႃး ၵူႈၸဝ်ႈၵူႈပႃး ပီႈၼွင်ႉဢမျႃး ၽူႈထွမ်ႇယိၼ်းလူတူၺ်း ၸွမ်းတိတ်းတၢမ်း ၸွမ်းၸွႆႈၵၼ်သိုပ်ႇသၢၼ် လႆႈမီးတၢင်းမဵတ်ႉတႃႇတြႃး ပဵၼ်ၶူဝ်ငိုၼ်းႁၢဝ်ၶမ်း ၵၢႆႇပၼ်လုၵ်ႈလၢၼ်ပီႈၼွင်ႉတႆး လႆႈသျႄးပၼ်ၵူႈမိူဝ်ႈၵူႈဝၼ်းလႄႈ လႆႈၸွႆႈၵၼ်ၽိတ်ႈမွၵ်ႇလၢတ်ႈပၼ် ႁႂ်ႈလုၵ်ႈလၢၼ်ပီႈၼွင်ႉတႆး လႆႈထွမ်ႇလႆႈယိၼ်း လႆႈဢုပ်ႇလႆႈဢူဝ်း လႆႈၸူဝ်းၵၼ်သိုပ်ႇသၢၼ် ၽိင်ႈထုင်းတၢင်းႁၢင်ႈလီ တၢင်းယဵၼ်ငႄႈ ၵႂၢမ်းပေႃႈၵႂၢမ်းမႄႈ တီႈပဵၼ်ပီႈၸေးဢယေးယႂ်ႇ လွင်ႈၽႃႇသႃႇ သႃႇသၼႃႇ ၽိင်ႈထုင်းၸၢမ်ႇထုင်း တၢင်းႁၢင်ႈလီ တၢင်းၵျၢင်ႉလီၵမ်လီ ၶွင်လီၶွင်မျၢတ်ႈ ၶွင်ၵတ်ႉၶွင်ၶႅၼ်ႇ ၶွင်ၸိူဝ်ႉၶိူဝ်းတႆးႁဝ်းၶႃႈ ၸွမ်းၵၼ်ၵူႈမိူဝ်ႈၵူႈဝၼ်း ၼႂ်းလိၵ်ႈမၢႆလၢႆးၵၢၼ်တၢင်းႁၢင်ႈလီ ပီႈၼွင်ႉတႆးၸွမ်းၵၼ်ၶႃႈဢေႃႈၼေႃႈ။ ထွမ်ႇတႄႇငဝ်ႈတေႃႇထိုင်ပၢႆသေလႄႈ ၸႃႇၵၸႅၵ်ႇမႅင်ႇၽႄ သျႄးပၼ်ၼမ်ၼမ်သေၵမ်းၶႃႈ။ မၢႆၽူင်းၶႃႈႁဝ်း ပေႃႈၸေးလေးပၢၼ်ၵဝ်ႇၶႃႈဢေႃႈ 062 649 9249။ ဝၼ်းတီႈပီႈၼွင်ႉတင်းလၢႆ မၢႆၸႂ်မႃးၵွႆး လွႆးလွႆးၶိုၼ်းၶိုၼ်း ၼႆၼႃႇ ၶႃႈတေသမ်ႉမွၵ်ႇလၢတ်ႈၵႂၢမ်းမႃးထႅင်ႈ။ ဢမ်ႇၸႃႉဢမ်ႇလိူၼ်လႄႈမႆႈ လႆႈၸိုၼ်ႈသႂ်သႃႇပီႇၼီႈလမ်တၢမ်ႇ ၼၢင်းၶႃႈတေသမ်ႉထၢမ်လၢတ်ႈပႃးၸႃႉၸႃႉ ၸဝ်ႈဝုၼ်ၸဝ်ႈၸႃး ႁူမ်ႈထၢင်ႇထဝ်ႈလုင်းပူႇ ပၢႆႁူမ်ႈၵူမ်ႈၼႆႉ ၵႃႈပဵၼ်ၶၢဝ်းၵႄႇ ၶၢဝ်းလႄႇႁွၼ်ပၢႆႁွၼ်လမ်း မိူဝ်ႈယၢမ်းၶမ်ႈၶိုၼ်းၼႆႉ ၸင်ႇႁႂ်ႈသႂ်သႃႇ တဵမ်ၵူႈယိင်းၸၢႆး။ လၢႆးၼိုင်ႈဢၼ်ၸႃႉၸႂ် ပေႃႈႁၢင်ႈပေႃႈႁိူၼ်း လႄႈတင်းမၢဝ်ႇသူၺ်ႇပီႈၶဝ်ၼၼ်ႉၼႆၵေႃႈ ၸိုင်ႁႂ်ႈၵတ်းယဵၼ် ၵၢင်လွတ်ႈၽေးၶဵၼ်ၶႃႈၼႃႇၼေႃႈ။ မၢႆၽူင်းၶႃႈႁဝ်း ပေႃႈၸေးလေးပၢၼ်ၵဝ်ႇၶႃႈဢေႃႈ 062 649 9249 ၶႃႈ။ တဵင်ႈငဝ်းၶဝ်ႈၼႃႇလီႇ ၵွင်မွင်းယၢမ်းမႅတ်ႈ မႃးႁူပ်ႉထူပ်းထိုင်ၺႃးၵၼ် ပေႃးပဵၼ်ဝၼ်းၸၼေႇ ဝၼ်းသဝ်ၼင်ႇၼႆ တၵ်းတေလႆႈယိၼ်းၼမ် ၵႂၢမ်းတႆးပၢၼ်ၵဝ်ႇ ၵႂၢမ်းလူင် ၵႂၢမ်းလွင်ႈၶူင်း ဝေႃးႁႃႇရ ၵႂၢမ်းၵပ်းပျႃး ၸႃႉၸိူဝ်းၼႆႉ ပီႈၼွင်ႉႁဝ်းၶႃႈၼေႃႈ။ ပေႃးပဵၼ်ဝၼ်းၸၼေႇ ဝၼ်းသဝ်ၶႃႈ၊ ပေႃးပဵၼ်ဝၼ်းတၼင်းၼူၺ်ႇ ဝၼ်းတိတ်ႉၵေႃႈ တေလႆႈဢဝ်ၸၢတ်ႈသႅင်တႆး မႃးပျႃးၼႄပၼ်ၵၼ်သေလႄႈ တၼင်းလႃႇ တေႃႇထိုင်ဝၼ်းသွၵ်ႉၵျႃႇ ဝၼ်းၸၼ် တေႃႇထိုင်ဝၼ်းသုၵ်း တၵ်းတေလႆႈယိၼ်းထွမ်ႇယိၼ်း ၼမ်ႉၵႂၢမ်းတႆးပၢၼ်မႂ်ႇ ႁွင်ႉဝႆႉၵဝ်ႇၵဝ်ႇ ၼမ်ႉၵႂၢမ်းတႆးပၢၼ်မႂ်ႇ တီႈပဵၼ်ဢယေးယႂ်ႇ ပီႈၸေးတင်း လွင်ႈၽိင်ႈထုင်းပၢႆးမွၼ်းတၢင်းႁၢင်ႈလီ လွင်ႈႁႆႈလွင်ႈတိုင်ႈ ဢေႃးၸႃႇဢႃႇႁႃႇရ တၢင်းႁူတၢင်းတႃ ၶွင်ပီႈၼွင်ႉတႆးႁဝ်း တေလႆႈမႃးလေႃႇမုၼ်တူၼ်ၸႂ် ပျႃးၼႄပၼ်ၵၼ်လႄႈ ၼႂ်းလိၵ်ႈမၢႆလၢႆးၵၢၼ်တၢင်းႁၢင်ႈလီ ပီႈၼွင်ႉတႆးၶႃႈ။ ၶႃႈႁဝ်း ပေႃႈၸေးလေးပၢၼ်ၵဝ်ႇ ယွၼ်းဢဝ်မိုဝ်း 10 ၼိဝ်ႉ တင်ႈတီႈၸွမ်ႁူဝ် ၵႃႇရဝ ၵူမ်ႈၵွမ်ႈၼွမ်းဝႆႈ မႂ်ႇသုင်ၵူႈၸဝ်ႈၵူႈပႃး ပီႈၼွင်ႉဢမျႃးႁဝ်းၶႃႈ တၢင်းႁူင်းပွႆႇသဵင် တၢင်းဢွမ်ႇလူမ်း တၢင်းၼႃႈရေႇတီႇဢူဝ်ႇ ဝီႇတီႇဢူဝ်ႇ ၼႃႈၾဵတ်ႉပုၵ်ႉ ဢူဝ်ႇထွပ်ႉ FM 90.50 ၼႃႈၾဵတ်ႉပုၵ်ႉ တႆးထႆး 198 သိုပ်ႇသျႄးဢဝ် သိုပ်ႇထွမ်ႇယိၼ်းဢဝ် တီႈယႃႈတီႈၵႃႈ ပီႈလႄႈၼွင်ႉ ၼွင်ႉလႄႈပီႈၵေႃႈယဝ်ႉ ၸိူဝ်းၸႃႉ ၸွမ်းထွမ်ႇ ၸွမ်းယိၼ်း ၸွမ်းလူ ၸွမ်းတူၺ်း ၸွမ်းတိတ်းတၢမ်းယူႇ တၢင်းလႅင်းယူႇထုပ်ႉၵေႃႈယဝ်ႉၼေႃႈ ၸိုဝ်ႈဝႃႈ ပၢၼ်ၵဝ်ႇ ပဵၼ်ၽႃႇသႃႇဢင်းၵိတ်ႉၶႃႈ PANKAO ၸွမ်းထွမ်ႇ ၸွမ်းယိၼ်း ၸွမ်းလူ ၸွမ်းတူၺ်း ၸွမ်းတိတ်းတၢမ်းသေလႄႈ မၢၵ်ႇႁူဝ်ၸႂ် ၶႅၼ်းတေႃႈ တဵမ်လူၺ်ႈလွင်ႈတၢင်းမဵတ်ႉတႃႇတြႃးၼႆၵေႃႈ သျႄးပၼ် ၵၢႆႇပၼ် ႁႂ်ႈလုၵ်ႈလၢင်းလုၵ်ႈလၢၼ် ပီႈၼွင်ႉတႆး လႆႈထွမ်ႇလႆႈယိၼ်း လႆႈဢုပ်ႇလႆႈဢူဝ်း လႆႈၸူဝ်းၵၼ် သိုပ်ႇသၢၼ်ၽိင်ႈထုင်း တၢင်းႁၢင်ႈလီ တၢင်းယဵၼ်ငႄႈ ၵႂၢမ်းပေႃႈၵႂၢမ်းမႄႈ ၵႂၢမ်းဢေႃၵႂၢမ်းၶႃႈ ႁဝ်းၶႃႈၸွႆႈၵၼ်မႃးဢုပ်ႇ ၵႂၢမ်းတႆးလၢတ်ႈ ၵႂၢမ်းတႆးထွမ်ႇ ၵႂၢမ်းတႆးသိုပ်ႇသၢၼ် တိုဝ်းၵမ်ၽိင်ႈထုင်း တၢင်းႁၢင်ႈလီ ၶွင်ၸိူဝ်ႉၶိူဝ်းတႆးႁဝ်း ၼင်ႇႁိုဝ် ၵူၼ်းတေလႆႈသိုပ်ႇၵူၼ်း မႆႉတေလႆႈသိုပ်ႇမႆႉ ၵူၼ်းတေလႆႈသိုပ်ႇၵူၼ်း ပၢၼ်တေလႆႈသိုပ်ႇပၢၼ် ႁႂ်ႈလုၵ်ႈလၢၼ်ပီႈၼွင်ႉတႆး မႂ်ႇၵေႃႈလူဝ်ႇမေႃဢဝ် ၵဝ်ႇၵေႃႈယႃႇပေပႅတ်ႈ ဢၼ်လႂ်တေမႅတ်ႈတေမၢၼ် ဢၼ်လႂ်လူဝ်ႇသိုပ်ႇသၢၼ် ၽိင်ႈထုင်းၶိူဝ်းတႆးႁဝ်းၵေႃႈ ၸွႆႈၵၼ်ၶႃႈ ပီႈႁူႉၼိုင်ႈ ၼွင်ႉႁူႉသွင် ၸွႆႈၵၼ်ၶိုင်ပွင် တူၵ်းထွင်ႇဝၢၼ်ႈမိူင်းလႂ် ယူႇၸွမ်းၽႃႇသႃႇလႂ် ၸိူဝ်ႉၶိူဝ်းလႂ်ၵေႃႈယဝ်ႉၼေႃႈ ယႃႇပေလႆႈလီဝူၺ်ႇလီၸင်းလီၸၢၼ်း ယႃႇပေလႆႈၵွင်ႈလင်ဝိၼ်ႇဝၢႆႇပႅတ်ႈ ၸိူဝ်ႉၶိူဝ်းတႆးႁဝ်းၶႃႈ ပီႈၼွင်ႉႁဝ်းၶႃႈၼေႃႈ။ ၵူမ်ႈၵွမ်ႈၼွမ်းဝႆႈ ၶွပ်ႈၶုၼ်မုၼ်တၢင်ႇ ၵျေးၸူးယႂ်ႇယႂ်ႇၼမ်ၼမ် ၵူႈၸဝ်ႈၵူႈပႃးၶႃႈ။ ၸိူဝ်းၸႃႉပီႈၼွင်ႉႁဝ်းၶႃႈ မီးတၢင်းသတ်ႉထႃႇ ၸေႇတၼႃႇ ၸိူမ်းၽိူၵ်ႇၸိုၼ်ႈၶၢဝ်သႂ် လႄႈ လႆႈပၢတ်ႇလႆႈ လႆႈၵႂႃႇၽိတ်ႈပၢင်း ပူႇၸေႃႇတဵၼ်းဢၢင်းၽိူၵ်ႇဢၢင်းၶၢဝ်မႃးဝႆႉ တႃႇတီႈတေၽႆးၸပ်းတဵၼ်းတႆး ၸိူဝ်းၸႃႉလႆႈၵႂႃႇပူႇၸေႃႇမႃးဝႆႉ ဝၼ်းမိူဝ်ႈၼႆႉ မိူဝ်ႈၼႆႉ မၼ်းပႆႇလီတေဢဝ်ၽႆးၸပ်းတဵၼ်းတႆးၼေႃႈ ဢမ်ႇဝႃႈမိူင်းတႆးလႄႈ မိူင်းထႆးၵေႃႈယဝ်ႉၶႃႈ ပီႈၼွင်ႉႁဝ်းၶႃႈၼေႃႈ။ ဝၼ်းလီဝၼ်းမျၢတ်ႈ ဝၼ်းထုၼ်း ၼႂ်းၽွင်းယၢမ်းပၢႆလိူၼ် ႁၢင်လိူၼ်ၶွင်ႁူၺ်ႈတီႈပႅတ်ႇ ပီႈၼွင်ႉထႆး ဢင်းၵိတ်ႉလႄႈၵလႃး ပီႈၼွင်ႉတႆးႁဝ်း တေႁူပ်ႉထူပ်းၺႃး လိူၼ်ၵဝ်ႈလွင်ႈၼႆႉၵေႃႈ ဝၼ်းလီဝၼ်းမျၢတ်ႈဝၼ်းထုၼ်းၶႃႈ မီးဝၼ်းတၼင်းၼူၺ်ႇ ဝၼ်းတိတ်ႉတီႈ 25 လိူၼ်ၵဝ်ႈလွင်ႈ 6 ၶမ်ႈ ၶီႇႁိူဝ်းၶမ်းၵႂႃႇၵႃႉ ပဵၼ်ဝၼ်းလီဝၼ်းၵျႃႉ။ ဝၼ်းတၼင်းလႃႇ ဝၼ်းၸၼ်တီႈ 26 လိူၼ်ၵဝ်ႈလွင်ႈ 7 ၶမ်ႈ ပဵၼ်ဝၼ်းႁူဝ်ၶဝ်ႈ ပဵၼ်ဝၼ်းၽိတ်ႈ ဝၼ်းႁႅၼ်းၶူဝ်းလူႇ ဝၼ်းႁႅၼ်းဢူတ်ႇမွၵ်ႇ ဝၼ်းႁေႃႇၶဝ်ႈမုၼ်း။ ဝၼ်းဢင်းၵႃႇ ဝၼ်းၵၢၼ်းတီႈ 27 လိူၼ်ၵဝ်ႈလွင်ႈ 8 ၶမ်ႈ ဝၼ်းသိၼ်ဝၼ်းၽြႃး လိူၼ်ၵဝ်ႈလွင်ႈ 8 ၶမ်ႈ ပဵၼ်ဝၼ်းႁူဝ်ဢွၵ်ႇ။ ဝၼ်းသွၵ်ႉၵျႃႇ ဝၼ်းသုၵ်းတီႈ 30 လိူၼ်ၵဝ်ႈလွင်ႈ 11 ၶမ်ႈ 11 ၶမ်ႈ ပဵၼ်လွင်ႈႁၢႆႉ ပဵၼ်လွင်ႈလီ ပဵၼ်ၽွၼ်းလီ တႃႇဝုၼ်ႇပုၼ်ႈၽွၼ်း ၸိူဝ်းၸႃႉတေတႆႈတဵၼ်းဢၢင်းၽိူၵ်ႇဢၢင်းၶၢဝ် ယွၼ်းသုၼ်ႇယွၼ်းလၢပ်ႈ ယွၼ်းၸူၵ်ႈယွၼ်းလၢပ်ႈ တိူင်းၵၢဝ်ႇ တေႃႇၼႃႈတဵၼ်းဢၢင်းၽိူၵ်ႇဢၢင်းၶၢဝ် သႅင်ၽႆးတဵၼ်းဢၢင်းၽိူၵ်ႇဢၢင်းၶၢဝ် ၼင်ႇႁိုဝ်တေလႆႈထွင်ႇပိူင်းပၼ် ၵၢမ်ႇၸတႃႇဝႃႇသၼႃႇ ၵၢၵ်ႇသေႃးၽၵ်းတူသဵၼ်ႈတၢင်း တႃႇတီႈတေပိုတ်ႇၽုၺ်ႇပၼ် ၵၢမ်ႇၸတႃႇဝႃႇသၼႃႇ တူဝ်ၽႂ်ၸႂ်မၼ်း တေလႆႈတႅမ်ႈၼႃႇမၸိုဝ်ႈသဵင် လုၵ်ႈဝၼ်း ဢႃႇယု ဝႃႇသၢၵ်ႈ သႂ်ႇတီႈလႅမ်တဵၼ်းဢၢင်းၽိူၵ်ႇဢၢင်းၶၢဝ် တီႈပဵၼ်ၵႃႇထႃႇတူဝ်တႅမ်ႈတႄႉတႄႉ ၵႃႇထႃႇတူဝ်ၵျုၵ်ႈတူဝ်မုၼ်းတႄႉတႄႉ သြႃႇသမႃးတႄႉတႄႉ လႆႈၵႂႃႇၽိတ်ႈပၢင်း ပူႇၸေႃႇၶွင်တႄႉတႄႉ မႃးၵူဝ်းၵႂၢႆႇၽႆးၸပ်းတဵၼ်းတႆး ၼႂ်းဝၼ်းသွၵ်ႉၵျႃႇ ဝၼ်းသုၵ်းတီႈ 30 လိူၼ်ၵဝ်ႈလွင်ႈ 11 ၶမ်ႈ ပဵၼ်လွင်ႈႁၢႆႉ ပဵၼ်လွင်ႈလီ ဝၼ်းၼၼ်ႉ ၶႅမ်ႉၼႃႇၶႃႈ ပီႈၼွင်ႉႁဝ်းၶႃႈၼေႃႈ။ ၼင်ႇႁိုဝ် ၵၢမ်ႇၸတႃႇဝႃႇသၼႃႇႁဝ်း တေႁိူင်းပိူင်းသႂ်သေလႄႈ ၵၢမ်ႇၸတႃႇဝႃႇသၼႃႇႁဝ်း တေလႆႈႁူပ်ႉထူပ်းထိုၵ်ႇၺႃး တေလႆႈႁပ်ႉၶၢမ်ႇတုင်းသုင်းသွင်ႇဢဝ် လွင်ႈငိုၼ်းၶမ်း ဢုၵ်ႉၸႃႇပိၵ်ႉၸေး ၼင်ႇႁိုဝ်ႁဝ်းတေလႆႈၸႂ်ႉ တေလႆႈၸၢမ်း တေလႆႈႁပ်ႉၶၢမ်ႇ ငိုၼ်းသွင် ငိုၼ်းသႅၼ် ငိုၼ်းလၢၼ်ႉ ၵႂႃႇဝၼ်းတၢမ်းမိူဝ်းၼႃႈ သူးတွင်းတိူင်း ၼႂ်းဝၼ်းသွၵ်ႉၵျႃႇ ဝၼ်းသုၵ်းတီႈ 30 ပဵၼ်လိူၼ်ၵဝ်ႈလွင်ႈ 11 ၶမ်ႈ ပဵၼ်လွင်ႈႁၢႆႉ ပဵၼ်လွင်ႈလီ ၼင်ႇႁိုဝ် တူဝ်ၽႂ်ၸႂ်မၼ်း တေမီးတၢင်းသတ်ႉထႃႇ ၸေႇတၼႃႇ ၸိူမ်းသေလႄႈ ၽိတ်ႈပၢင်း ပူႇၸေႃႇၵူဝ်းၵႂၢႆႇတႆႈ ၼင်ႇႁိုဝ်တေလႆႈပိၼ်ႇလၢႆႈ လႅၵ်ႈလၢႆႈ တၢင်းတုၵ်ႉၶယၢပ်ႇၵိၼ်း ၵၢမ်ႇၸတႃႇဝႃႇသၼႃႇႁဝ်း တီႈႁဝ်းတူၵ်းယူႇၼႂ်းတၢင်းလပ်းသိင်ႇၽိတ်း ၼင်ႇႁိုဝ်ႁဝ်းတေမီးသဵၼ်ႈတၢင်းပႆ တီႈမၼ်းႁိူင်းပိူင်းသႂ် လွင်ႈၼႃႈၵၢၼ် လွင်ႈၼႃႈႁိူၼ်း လွင်ႈတၢင်းႁႃၵိၼ်ႁႃယမ်ႉ လွင်ႈတၢင်းၵိၼ် လွင်ႈတၢင်းၵႂႃႇ လွင်ႈတၢင်းၼုင်ႈတၢင်းဝႆ လွင်ႈၼႃႈၵၢၼ်ၼႃႈႁိူၼ်း တၢင်းႁၵ်ႉတၢင်းပႅင်း ၽူဝ်လႄႈမေး မေးလႄႈၽူဝ် ပေႃႈမႄႈလုၵ်ႈ တေႁူပ်ႉထူပ်းသဵၼ်ႈတၢင်းပႆ သဵၼ်ႈတၢင်းတီႈႁဝ်းယူႇၵႂႃႇၵိၼ်ၵႂႃႇ ႁိူင်းပိူင်းသႂ်ၵႂႃႇၼႃႈ သူးတွင်းတိူင်း ႁႂ်ႈပိၼ်ႇတၢင်းတီႈမၼ်းလပ်းသိင်ႇ တီႈမၼ်းလွင်ႈႁၢႆႉ ႁႂ်ႈပဵၼ်လွင်ႈလီ ပဵၼ်ၽွၼ်းလီ ၽႆးၸပ်းတဵၼ်းတႆး သွၵ်ႉၵျႃႇ ဝၼ်းသုၵ်းတီႈ 30 ၵၢင်ၼႂ်လႆႈ ၵၢင်ၶမ်ႈလီ ဢဝ်လႅမ်ႈၸေးၽိူၵ်ႇ သထေးယူႇႁိူၼ်းၶမ်း ဝႆႉၽၢႆႇသၢႆႉမိုဝ်း မဵတ်ႉတႃႇပႃႇရမီႇ ဝႆႉၽၢႆႇၶႂႃမိုဝ်းၶႃႈ။ ၵၢင်ၼႂ်လႆႈ ၵၢင်ၶမ်ႈလီ တႃႇဝုၼ်ႇပုၼ်ႈၽွၼ်း ၸိူဝ်းၸႃႉပီႈၼွင်ႉႁဝ်းၶႃႈ တႆႈႁူမ်ၸူမ်းႁပ်ႉတွၼ်ႈဢဝ် ငိုၼ်းၶမ်းပိၵ်ႉၸေး ၶဝ်ႈႁိူၼ်းၶဝ်ႈယေးၵၼ်ၼႄႇ။ တႃႇတီႈတေပူႇၸေႃႇၵူဝ်းၵႂၢႆႇတႆႈ ပေႃႈၸေးလေး 10 ပီၵေႃႈယဝ်ႉ 20 ပီၵေႃႈယဝ်ႉ 30 ပီ 40 ပီၵေႃႈ ပဵၼ်ဢၼ်ၵၢတ်ႇဢၼ်ၵျႃႉ ၵမ်းမီးႁေလမ်းၶမ်း မီးႁေၵျၢပ်ႈႁွမ်သိမ်းငိုၼ်းၶမ်း လႆႈမိူၼ်ၼင်ႇပိူၼ်ႈ မွင်ပွၵ်ႈၼႆႉ တၢင်းႁဵတ်းတမ်းပႆႇမႃးလႆႈ တၢင်းမႂ်ႇ လွင်ႈတႃႇတေတိတ်းလူဝ်ႇၶႄႇ ၵႃႈၼၼ်ႉၵႃႈၼႆႉ ၵေႃႉၼၼ်ႉတုၵ်ႉဢၼ်ၼၼ်ႉ ၵေႃႉၼၼ်ႉယွၼ်းဢၼ်ၼၼ်ႉ ၵေႃႉၼၼ်ႉယူႇလီ ၵေႃႉၼႆႉ ဢၼ်ၼၼ်ႉၵေႃႈပၼ်တၢင်းၶီ ၵေႃႉၼၼ်ႉ ဢၼ်ၼၼ်ႉၵေႃႈၵွႆ ၵေႃႉၼၼ်ႉ ဢၼ်ၼၼ်ႉၵေႃႈလူႉ ဢၼ်ၼၼ်ႉၵေႃႈသုမ်း ငိုၼ်းၼႆႉ ပေႃးဢမ်ႇယူႇၼႂ်းတိုၵ်းၼႂ်းထူင်ၼႂ်းထူင်ႁေပွၵ်ႈ ၸႃႉၸိူဝ်းၼႆႉ ႁႂ်ႈသူးတွင်းတိူင်ႇ ၽႆးၸပ်းတဵၼ်းတႆႈ ၼင်ႇႁိုဝ်ႁဝ်းတေႁွမ်သိမ်းငိုၼ်းၶမ်းလႆႈ ၼႂ်းဝၼ်းတၼင်းလႃး ဝၼ်းၸၼ်ထီႉ 26 ပဵၼ်ဝၼ်းႁူဝ်ၶဝ်ႈ ပဵၼ်ၼင်ႇၼႆၶႃႈ ပီႈၼွင်ႉႁဝ်းၶႃႈ။ ၵၢၼ်ႁွမ်သိမ်းငိုၼ်းၶမ်းပီၸဵမ် ၸႂ်ႈလႆႈဝႃႈ လႆႈမႃးတၢၼ်ႇလႂ် ဢဝ်သႂ်ႇတိုၵ်းၶတ်းၵၢၵ်ႇသေႃးဝႆႉ လႆႈမႃးတၢၼ်ႇလႂ် ဢီးၶဝ်ႈဝႆႉၼႂ်းပၢၼ်ႇငိုၼ်းမဵဝ်းလဵဝ် ဢမ်ႇၸႂ်ႈၶႃႈ။ ႁဝ်းတေလႆႈႁူႉၸၵ်းၽႄဢေႃႈ ပီႈၼွင်ႉႁဝ်းၶႃႈ။ ႁဝ်းလႆႈၸူၵ်ႈလႆႈလၢပ်ႈၵေႃႈယဝ်ႉ ႁဵတ်းၼႃႈၵၢၼ် ၸႂ်ႉဢဵၼ်ၸႂ်ႉႁႅင်း ပိင်ႇၺႃႇၺၢၼ်ႇႁဝ်းၶႃႈ ႁဵတ်းမႃးႁႃလႆႈၵေႃႈယဝ်ႉ ႁဝ်းတေလႆႈၽႄပဵၼ်သၢမ်ပုၼ်ႈ ၼင်ႇတီႈမွၵ်ႇလၢတ်ႈပၼ်ယူႇတႃႇသေႇ။ ၼင်ႇပၢတ်ႈၼိုင်ႈၵေႃႈ ႁူႉၸၵ်းသိုပ်ႇၵုသူဝ်ႇၵဝ်ႇ တေႃႇၵုသူဝ်ႇမႂ်ႇၶွင်ႁဝ်း ၼင်ႇႁိုဝ်ၵၢမ်ႇၸတႃႇဝႃႇသၼႃႇႁဝ်း တေလႆႈႁူပ်ႉထူပ်းၼႃႈၵၢၼ်တီႈလီ တႆးၵေႃႉတႆးသေႈတီႈလီ ပေႃႈလဵင်ႉမႄႈလဵင်ႉတီႈလီ တၢင်းၶီၼင်ႇႁိုဝ်တေယၢၼ် တၢင်းၽၢၼ်ၼင်ႇႁိုဝ်တေလႆႈၸဵဝ်းၽၢတ်ႇ ၵႃႇယတူဝ်ၶိင်း တင်းယိင်းလႄႈၸၢႆး ၼႃႈႁိူၼ်းတႃယေးႁဝ်း။ ဢူဝ်း ႁဝ်းလႆႈမႃး 1000 သၢင်ႈပႃႇရမီႇၵုသူဝ်ႇၽွၼ်းလီ တင်းၽူဝ်တင်းမေးၸွမ်းၵၼ် တင်းလုၵ်ႈတင်းလၢင်းၸွမ်းၵၼ် ဢူဝ်း တေလူႇႁႃႈၶၼ်ၼႄ သီႇၶၼ်ၼႄ ၼႆႉပိူၼ်ႈႁွင်ႉဝႃႈ သိုပ်ႇၵုသူဝ်ႇၵဝ်ႇ တေႃႇၵုသူဝ်ႇမႂ်ႇၶွင်ႁဝ်း။ ထႅင်ႈပုၼ်ႈၼိုင်ႈ တေၸႂ်ႉၸၢႆႇၼႂ်းႁိူၼ်း ထႅင်ႈပုၼ်ႈၼိုင်ႈၵေႃႈ တေဢဝ်ဝႆႉႁွမ်သိမ်း ၼၼ်ႉၶႃႈလူး ပိူၼ်ႈတေလႆႈမေႃၶိုင်ပွင်ၼင်ႇၼႆ။ ဢမ်ႇၸႂ်ႈလႆႈဝႃႈ လႆႈမႃးၵၢၼ်ႁိုဝ်ၵိုင်ႉၵၢင်ႉ တေႃႉလူႇၽႅတ်ႈတင်းသဵင်ႈ တေႃႉၸႃႇၵပၼ်ပိူၼ်ႈတင်းသဵင်ႈ ဢမ်ႇၸႂ်ႈၶႃႈလူး။ လွင်ႈၸႂ်ႉၸၢႆႇၼႂ်းႁိူၼ်းၵေႃႈ မိူၼ်ၼင်ႇၵၼ်လူး။ ႁဝ်းၵိၼ်တၢၼ်ႇတၢၼ်ႇယႃႈယႃတႃႇမၼ်း ႁႂ်ႈမၼ်းၽဵင်ႇပဵင်းၵၼ် တၢင်းပဵၼ်ယူႇၶွင်ႁဝ်း။ ႁွမ်သိမ်းၵေႃႈမိူၼ်ၵၼ်ၼေႃႈ ပီႈၼွင်ႉႁဝ်းၶႃႈ။ ႁဝ်းမီးငိုၼ်းယူႇႁႃႈၸွႆႉ တႃႇႁဝ်းတေယူႇၵႂႃႇၵိၼ်ၵႂႃႇ ထႅင်ႈဝူင်ႈသွင်ဝူင်ႈ ထႅင်ႈလိူၼ်သွင်လိူၼ်ၼႆႉ တေလႆႈယူႇၵိၼ်ၵႂႃႇၼင်ႇႁိုဝ်။ ဢူဝ်း ပုၼ်ႈတႃႇတီႈတေၵဵပ်းဝႆႉ ႁဝ်းမီးႁႃႈၸွႆႉ ဢူဝ်း တေၵဵပ်းဝႆႉသွင်ၸွႆႉၵေႃႈလႆႈလူး ပီႈၼွင်ႉႁဝ်းၶႃႈ။ ထႅင်ႈသၢမ်ၸွႆႉ ဝႆႉတႃႇလဵင်ႉလုၵ်ႈလဵင်ႉမေး တႃႇလဵင်ႉလုၵ်ႈလဵင်ႉလၢင်း ၼၼ်ႉၼေႃႈ။ မၼ်းပဵၼ်ၼင်ႇၼႆၶႃႈ။ ပေႃးၸိူင်ႉၼင်ႇၼၼ် တီႈၽိတ်ႈမွၵ်ႇလၢတ်ႈပၼ် ဢမ်ႇလႆႈသင်ႇ ဢမ်ႇလႆႈသွၼ် ၸေႇတၼႃႇ ၶႂ်ႈႁႂ်ႈလုၵ်ႈလၢင်းလုၵ်ႈလၢၼ် ပီႈၼွင်ႉတႆး ႁူပ်ႉထူပ်းတၢင်းႁိူင်း ပိုင်ႈသႂ်ၶမ်ၼႂ် လႆႈၼပ်ႉယမ်မၵ်းမၼ်ႈ မၼ်ႈၵိုမ်းယူႇၼႂ်းၶေႃႈဢေႃးဝႃႇတ ပုတ်ႉထၵေႃးတမၽြႃးလႄႈ တၢင်းၵဵဝ်ႇၸႃး လုၵ်ႈလၢင်းလုၵ်ႈလၢၼ် ပီႈၼွင်ႉတႆး တေဢမ်ႇလႆႈၽိတ်းပိူင်ႈႁိူင်းၵိူင်း ၼႂ်းမၢႆမီႈဝၢၼ်ႈမိူင်းလႄႈ ၶေႃႈပိၺ်ႇၸသီႇလႁႃႈပႃး ၵဵဝ်ႇၸႃးႁဵတ်းမႃးႁႃလႆႈ ဢမ်ႇမီးၽႂ်ၸွမ်း ၶႂ်ႈႁုပ်ႈသိမ်းဢဝ်ၶိုၼ်း ၸေႇတၼႃႇပဵၼ်ၼင်ႇၼႆၼေႃႈ ပီႈၼွင်ႉႁဝ်းၶႃႈ။ ပေႃးၸိူင်ႉၼင်ႇၼၼ် တႆႈႁူမ်ၸူမ်းႁပ်ႉတွၼ်ႈငိုၼ်းၶမ်းပီၸေး ၶဝ်ႈႁိူၼ်းၶဝ်ႈယေး ယွၼ်းပဵၼ်ဝၼ်းတၼင်းလႃး ဝၼ်းၸၼ်ထီႉ 26 လိူၼ် 9 လွင်ႈ 7 ၶမ်ႈ ဝၼ်းႁူဝ်ၶဝ်ႈၼၼ်ႉၶႃႈၼႃႈ ပီႈၼွင်ႉႁဝ်းၶႃႈ။ တီႈလႆႈတွင်ႈထၢမ်ၵၼ်မႃး တင်းၼမ် ပီႈၼွင်ႉႁဝ်းၶႃႈၼေႃႈ။ ယဝ်ႉၵေႃႈ ၸိူဝ်းၸႃႉ ပေႃႈလဵင်ႉမႄႈလဵင်ႉ ပိူၼ်ႈတေပူၵ်းႁိူၼ်းၵၼ် ၼႂ်းၽွင်းယၢမ်းလိူၼ် 12 ဢွၵ်ႇဝႃႈ တေပူၵ်းၵၼ်ၼႂ်းလိူၼ် 4 ၸႃႉၸိူဝ်းၼႆႉၼေႃႈ လွင်ႈႁဵတ်းၶူဝ်လႆၶႃႈ။ သပ်းလႅင်းၼႄပၼ်ဢိတ်းၼိုင်ႈၼေႃႈ။ ပေႃးၸိူင်ႉၼင်ႇၼၼ် ၸိူဝ်းၸႃႉ ဢမ်ႇပႆႇလႆႈႁဵတ်း ႁဝ်းဢမ်ႇပႆႇလႆႈႁဵတ်းငၢႆႈငၢႆႈ ပေႃးၸေးလေး တိုၵ်ႉႁွမ်သိမ်းဝႆႉ တိုၵ်ႉလႆႈႁူဝ်သွင်း တမ်းပႆႇထိုင်ႁူဝ်သႅၼ်ၶႃႈ။ ဢမ်ႇပဵၼ်သင်ၶႃႈ ၶတ်းၸႂ်ၶႃႈ ပီႈၼွင်ႉႁဝ်းၶႃႈ။ ၸိူဝ်းၸႃႉပိူၼ်ႈၽွမ်ႉၽဵင်ႇယဝ်ႉၼႆၵေႃႈ ပိူၼ်ႈပႂ်ႉထႃႈဢွၵ်ႇဝႃႈ လိူၼ် 12 ၼႆႉ ပိူၼ်ႈၵေႃႈတေပူၵ်းၵၼ်ယဝ်ႉၼေႃႈ။ လွင်ႈၶူဝ်လႆၶိုၼ်ႈႁိူၼ်းၼႆႉၶႃႈ ဢမ်ႇဝႃႈထၢပ်ႈလဵဝ်လႄႈသွင်ထၢပ်ႈ ပီႈၼွင်ႉႁဝ်းၶႃႈၼေႃႈ။ ၶူဝ်လႆၼၼ်ႉ သိၵ်ႈမၼ်းတေလႆႈပဵၼ်သိၵ်ႈၵီႈၶႃႈ။ ဢၼ်ၼႆႉသဵၼ်ႈၵူၼ်းတၢင်းၵူၼ်းပႆ ပီႈၼွင်ႉႁဝ်းၶႃႈ။ ပေႃးပဵၼ်ၶူဝ်လႆၽီ ပိူၼ်ႈႁႂ်ႈပဵၼ်ၶူဝ်လႆၵူပ်ႉ ပီႈၼွင်ႉႁဝ်းၶႃႈ။ ၸိူင်ႉၼင်ႇဝႃႈ ပိူၼ်ႈတေၶိုၼ်ႈၵႂႃႇတီႈပိူၼ်ႈတေၽဝ်ၵူၼ်းတၢႆၼႆႉ ၸႃႉၸိူဝ်းၼႆႉ ၼၼ်ႉပိူၼ်ႈႁွင်ႉဝႃႈၶူဝ်လႆၽီ။ ၶူဝ်လႆၽီၼၼ်ႉ ပိူၼ်ႈတေလႆႈႁဵတ်းပဵၼ်ၵူပ်ႉ၊ ၶူဝ်လႆၵူၼ်းၼၼ်ႉ ပိူၼ်ႈတေလႆႈႁဵတ်းပဵၼ်ၵိၵ်ႈ ပီႈၼွင်ႉႁဝ်းၶႃႈၼေႃႈ။ ယဝ်ႉၵေႃႈ ပၢႆပေႃးသိၵ်ႈၶူဝ်လႆၼႆႉ ပိူၼ်ႈတေလႆႈႁဵတ်းႁႂ်ႈမၼ်းလူၼ်ႉဢူင်တိၼ်ႁဝ်း၊ ယႃႇပေႁဵတ်းႁႂ်ႈမၼ်းလဵၵ်ႉသေဢူင်တိၼ်ႁဝ်း။ ပေႃးမၼ်းယႂ်ႇသေဢူင်တိၼ်ႁဝ်းယဝ်ႉၼႆၵေႃႈ ႁဝ်းတေဢဝ်တိၼ်ႁဝ်းတမ်းဝၢင်းၼင်ႇႁိုဝ်ၵေႃႈယဝ်ႉ မၼ်းတေႁဵတ်းႁႂ်ႈ တၢင်းယၢင်ႈတၢင်းပႆတၢင်းၵႂႃႇ တၢင်းပႆတၢင်းႁႃၵိၼ်ႁႃယမ်ႉႁဝ်း ဢုၵ်ႉၸႃႇပိၵ်ႉၸေး ၵၢမ်ႇၸတႃႇဝႃႇသၼႃႇႁဝ်း မၼ်းတေတူဝ်ႈတွၼ်းၵႂႃႇၼႃႈ။ ဢၼ်ၼႆႉလွင်ႈသိၵ်ႈၶူဝ်လႆ ပီႈၼွင်ႉႁဝ်းၶႃႈၼေႃႈ။ ယဝ်ႉၵေႃႈ တိၼ်ၶူဝ်လႆလႄႈ ႁူဝ်ၶူဝ်လႆ ၵၢၼ်ပဵၼ်ၵူၼ်းဢၼ်ဝႃႈၼၼ်ႉ ဢမ်ႇဝႃႈႁိူၼ်းလၢႆထၢပ်ႈၵေႃႈယဝ်ႉ ထၢပ်ႈလဵဝ်သွင်ထၢပ်ႈသၢမ်ထၢပ်ႈၵေႃႈယဝ်ႉ ပိူၼ်ႈလႄႉၵၼ်ႁႂ်ႈတိၼ်ၶူဝ်လႆၼႆႉ ႁႂ်ႈမၼ်းၵႂၢင်ႈဢွၵ်ႇၵႂႃႇ။ ဢမ်ႇဝႃႈၵႂၢင်ႈၵႂႃႇတၢင်းလင်ၶူဝ်လႆဝႃႈ ၵႂၢင်ႈၵႂႃႇၽၢႆႇသၢႆႉၽၢႆႇၶႂႃဝႃႈ ၵႂၢင်ႈတၢင်းၼႃႈမၼ်းဝႃႈ ၸႃႉၸိူဝ်းၼႆႉ ၶိူဝ်းတႆးႁဝ်းၼႆႉ ပိူၼ်ႈလႄႉၵၼ်ဢမ်ႇတႅမ်ႇသေၼိုင်ႈဝႃႈ ၼေႃႈ ပီႈၼွင်ႉႁဝ်းၶႃႈ တေပဵၼ်ပုၼ်ႈၽွၼ်းလီၼႃႇ။ ၵူၺ်းၼႃႇဝႃႈ ပေႃးတိၼ်ၶူဝ်လႆ ႁူဝ်ၶူဝ်လႆ ၵိတ်ႇၼႃႇ ၵႅပ်ႈၼႃႇ ပေႃးဢမ်ႇမီးတီႈတမ်းၶႅပ်းတိၼ် ပေႃးဢမ်ႇမီးတီႈဝႆႉၶႅပ်းတိၼ် ၸႃႉၸိူဝ်းၼႆႉ ဢႃးလူဝ်း ဢၼ်ၼၼ်ႉၵေႃႈ ပွင်ႇဝႃႈ ၵၢမ်ႇၸတႃႇဝႃႇသၼႃႇႁဝ်း မၼ်းတေဢမ်ႇၶိုၼ်ႈယႂ်ႇတူဝ်ႈတွၼ်းမိူၼ်ၼင်ႇပိူၼ်ႈ။ မိူဝ်ႈလႂ်မီးငိုၼ်းၸွႆႉၵေႃႈ မီးငိုၼ်းၸွႆႉၵႃႈၼၼ်ႉၵူၺ်း၊ မိူဝ်ႈလႂ်မီးငိုၼ်းႁဵင်ၵေႃႈ မီးငိုၼ်းႁဵင်ၵႃႈၼၼ်ႉၵူၺ်း။ ၵူၺ်းၼႃႇဝႃႈ ပေႃးလႆႈႁဵတ်းႁၢင်ႈသၢင်ႈပွင်ၼင်ႇၼႆဢႃႈ တိၼ်ၶူဝ်လႆၵေႃႈၵႂၢင်ႈ ႁူဝ်ၶူဝ်လႆၵေႃႈၵႂၢင်ႈ။ ဢူဝ်း ၼႃႈႁိူၼ်းၼၼ်ႉ ဢုၵ်ႉၸႃႇပိၵ်ႉၸေးၵေႃႈၼမ် လိူင်ႇတွၼ်းပုၼ်ႈၽွၼ်း တၢင်းယူႇလီမၢၵ်ႈမီးႁဝ်းၵေႃႈ လုၵ်ႈလၢင်းတီႈတေမႃးသိုပ်ႇသၢၼ် ၶိူဝ်းပေႃႈၶိူဝ်းမႄႈ ဢုၵ်ႉၸႃႇပိၵ်ႉၸေးၼႃႈၵၢၼ်ၵေႃႈ လိူင်ႇၼႃႇ ပီႈၼွင်ႉႁဝ်းၶႃႈ ပိူၼ်ႈထိုင်လႄႇၵၼ်ၼင်ႇၼႆ။ ဢၼ်ၼႆႉ လွင်ႈၶူဝ်လႆ ႁူဝ်ၶိုၼ်ႈလႆလႄႈ တိၼ်ၶူဝ်လႆ ပီႈၼွင်ႉႁဝ်းၶႃႈၼေႃႈ။ ယွၼ်းသပ်းလႅင်းၼႄပၼ်ၼင်ႇၼႆၶႃႈ။ ယဝ်ႉၵေႃႈ ပၢႆပေႃးတၢင်းၶဝ်ႈႁိူၼ်း ၽၵ်းတူဝၢင်းႁိူၼ်း ၸႃႉၸိူဝ်းၼႆႉၼေႃႈ။ ပေႃးၽႂ်လႂ်ၶႂ်ႈယူႇၵေႃႉလဵဝ် မွင်ၵေႃႉၵိူတ်ႇမႃးပဵၼ်ၵူၼ်း ၵေႃႈမိူၼ်ၼင်ႇဝႃႈ ၵဝ်ဢမ်ႇဢဝ်မေးႁေ ၵဝ်ၵူဝ်လႆႈလဵင်ႉလုၵ်ႈႁေ ၵဝ်ၵူဝ်မေးလႃႇ ၵဝ်ၵူဝ်ၼၢင်းယိင်းလႃႇၵဝ်လဵၼ်ႈ ၸႃႉၸိူဝ်းၼႆႉလူး။ မွင်ၵေႃႉႁဵတ်းၼၼ် တေပဵၼ်သြႃႇသမႃး ယူႇတီႈႁိူၼ်းၼႆလူး ပီႈၼွင်ႉႁဝ်းၶႃႈ။ မွင်ၸဝ်ႈမွင်ပႃး မွင်ၵေႃႉမွင်ၵူၼ်းဢႃႈ ပုၼ်ႉဢႃႈ ပိူၼ်ႈၶိုၼ်ႈၵႂႃႇယူႇၼိူဝ်ၵျွင်း ယူႇၼႂ်းလေႃးၵုတ်ႉတရႃႉပုၼ်ႉ ပိူၼ်ႈႁဵတ်းၼၼ် ဢဝ်လုၵ်ႈဢဝ်မေးလူးၼေႃႈ။ မွင်ၼၢင်းယိင်းမွင်ၵေႃႉၵေႃႈ ပိူၼ်ႈၵႂႃႇပဵၼ်ၼၢႆးၶၢဝ်ဝႃႈ ၸႃႉၸိူဝ်းၼႆႉ ပိူၼ်ႈႁဵတ်းၼၼ် တီႈတေဢဝ်ၽူဝ် ပၢၼ်ပဵၼ်ၵူၼ်း ပိူၼ်ႈလီၵူဝ်ၵူၼ်းၸၢႆး ၼင်ႇၼႆလူး။ ၵူဝ်ၺႃးၽူဝ်ၶီႈလဝ်ႈ ၵူဝ်ၺႃးၽူဝ်ပေႉၵိၼ်ၵဝ်ၼႃႇ ပိူၼ်ႈၵေႃႈႁဵတ်းၼၼ် တီႈတေယူႇၵေႃႉလဵဝ် ၸႃႉၸိူဝ်းၼႆႉၼေႃႈ။ တေပဵၼ်ပူႇသိၼ်ၼၢႆးသိၼ်ၵေႃႈယဝ်ႉ ပိူၼ်ႈၵေႃႈဢဝ်ၽၵ်းတူဝၢင်းႁိူၼ်းၼႆႉ ပေႃးႁဝ်းဝၢႆႇၼႃႈၶဝ်ႈ ပိူၼ်ႈဢဝ်ၽၵ်းတူဝႆႉၽၢႆႇသၢႆႉမိုဝ်းႁဝ်း။ ဢၼ်ၼႆႉ တႃႇဝုၼ်ႇပုၼ်ႈၽွၼ်းၵမ်းဢေႇဢေႇၶႃႈ။ ၼႂ်းႁူဝ်ပၢၵ်ႇၵေႃႈ မီးႁႃႈၵေႃႉ 10 ၵေႃႉ ပဵၼ်ၼင်ႇၼႆၶႃႈ။ ၵူၺ်းၼႃႇဝႃႈ ပေႃးၼႂ်းႁူဝ်ပၢၵ်ႇၵမ်ႈၼမ်ၼမ် တီႈပိူၼ်ႈလႄႇၵၼ်ၼႆႉၼေႃႈ ၽၵ်းတူၶဝ်ႈဝၢင်းႁိူၼ်းၼၼ်ႉၶႃႈ ပိူၼ်ႈတေဢဝ်ဝႆႉၽၢႆႇၶႂႃမိုဝ်း ဝၢႆႇၼႃႈၶဝ်ႈယဝ်ႉ ၽူႈယူႇၽၢႆႇၶႂႃမိုဝ်းႁဝ်း။ ဢၼ်ၼႆႉ ၵမ်ႈၼမ်ၼမ် ၵူၼ်းၼႂ်းလေႃးၵီႇယ တီႈပိူၼ်ႈလႄႇၵၼ်ၶႃႈ ပီႈၼွင်ႉႁဝ်းၶႃႈၼေႃႈ။ ဢၼ်ၼႆႉ လွင်ႈၽၵ်းတူဝၢင်းႁိူၼ်း ပဵၼ်ၼင်ႇၼႆၶႃႈ ပီႈၼွင်ႉႁဝ်းၶႃႈ။ ၵွပ်ႈပိူဝ်ႈသင် ဝႆႉၽၢႆႇၶႂႃလႃႇ ၵွပ်ႈပိူဝ်ႈဝႃႈ ၼၵႃးတေယူႇၽၢႆႇၶႂႃမိုဝ်းႁဝ်း သိူဝ်ၼႆႉတေယူႇၽၢႆႇသၢႆႉမိုဝ်းႁဝ်း ၼႂ်းၸွမ်းသုၵ်ႉသိုၵ်းပိုၼ်း ၼႂ်းလေႃးၵီႇယ ပဵၼ်ၽွၼ်းလီၽွၼ်းၵျႃႉ ၽႂ်မေႃၶိုင်ပွင်ၼင်ႇၼႆ။ ၽူဝ်လႄႈမေး မေးလႄႈၽူဝ် ပိူၼ်ႈလႆႈယူႇၸွမ်းၵၼ် တေႃႇၸူဝ်ႈပေႃႇတေႃႇပၢၼ် တေႃႇမီးလုၵ်ႈမီးလၢၼ်လႄႈ မီးငိုၼ်းၶမ်း ဢုၵ်ႉၸႃႇပိၵ်ႉၸေးၼမ်လိူင်ႇ ပိူၼ်ႈလႄႇၵၼ် ဢဝ်ၽၵ်းတူဝႆႉၽၢႆႇၶႂႃမိုဝ်းၶႃႈ။ ယွၼ်းသပ်းလႅင်းၼႄပၼ်ၼင်ႇၼႆ ပီႈၼွင်ႉႁဝ်းၶႃႈၼေႃႈ။ မိူၼ်ၼင်ႇၸိူဝ်းၸႃႉ ပီႈၼွင်ႉႁဝ်းၶႃႈ လႆႈၵႂႃႇၽိတ်ႈပၢင်းပုၵ်ႉၸေႃႇ တဵၼ်းဢၢင်းၽိူၵ်ႇဢၢင်းၶၢဝ်မႃးဝႆႉ မိူဝ်ႈၼႆႉၼေႃႈ။ ၸိူဝ်းၸႃႉလႆႈယုၵ်ႉတူဝ်ယေႃး ၶိင်ႇတၢင်ႇယိင်းလႄႈၸၢႆး ဝဵင်းၵဵင်းမႆႇ သင်ၸိူင်ႉၼင်ႇဝႃႈ ပဵၼ်တီႈၵၢၼ်တီႈၵျွင်းၼႆၵေႃႈ မီးႁႂ်ႈပုၵ်ႉၸေႃႇၵူဝ်းၵွႆႇတီႈလဵဝ်ၶႃႈ တီႈၵျွင်းဝတ်ႉၽြႃးသိင် ဝေႃးရမႁႃဝိႁၢၼ် ၵႄႈၵၢင်ၶူးမိူင်း ဝဵင်းၵဵင်းမႆႇ ၶဝ်ႈၽၵ်းတူဝၢင်းၵျွင်း ၼႃႈၽၢႆႇတၢင်းဢွၵ်ႇ ၶဝ်ႈၵႂႃႇၼႂ်းဝၢင်းၵျွင်း ယူႇၽၢႆႇၶႂႃမိုဝ်း ပုၵ်ႉၸေႃႇတီႈ မႄႈပႃႈဝၼ်းၼႃး ယဝ်ႉၵေႃႈ တီႈသုၼ်ၶေႃႈမုၼ်း ဝဵင်းၵုမ်ၵၢမ် ယူႇၽၢႆႇဢွၵ်ႇၶူဝ်မႄႈၼမ်ႉပိง ပႃႇလႅတ်ႇ တၢင်းတူၵ်းၵူဝ်ႇပွၼ်ႉႁဝ်ႉ ဝဵင်းၵုမ်ၵၢမ် တီႈမီးငဝ်းမႆႉၺွင်ႇၼမ်ၼမ် တီႈပိူၼ်ႈမီးလေႃႉမႃႉ ၶဝ်ႈၵႂႃႇယူႇလုၵ်းတီႈ 5 ႁွင်ႈတီႈ 5 ဝိၼ်ႇဝၢႆႇၼႃႈၶဝ်ႈ ယူႇၽၢႆႇၶႂႃမိုဝ်း ၸပ်းတၢင်းလူင် ႁၢင်လူင်ဝဵင်းၵုမ်ၵၢမ်ၼႆႉ ၵမ်းလဵဝ်ဢေႃႈ။ ပီႈၼွင်ႉတၢင်းလမ်းပုၼ်း ဝၢၼ်ႈထီး ဝၢၼ်ႈထႃး ဝၢၼ်ႈႁူင်ႇၶႃႈ ၵႂၢင်ႈယႂ်ႇတၢၼ်ႇလႂ်ၵေႃႈယဝ်ႉၶႃႈၼေႃႈ။ တဵၼ်းဢၢင်းၽိူၵ်ႇဢၢင်းၶၢဝ် တဵၼ်းႁွမ်ၸဝ်ႈၶုၼ်သိၵျႃး ၶွင်သုင်းသွင်လၵ်း သွင်သြႃႇသမႃး ၶူးဝႃးၸဝ်ႈႁဝ်းၶႃႈ ၶွင်ၶၢဝ် ပေႃႈၸေးလေးပၢၼ်ၵဝ်ႇ ဢမ်ႇၸႂ်ႈၶူဝ်းၵုၼ်ႇ ဢမ်ႇၸႂ်ႈၽၵ်းယိူဝ်ႈၼၢင်းၶဵဝ် မီးႁႂ်ႈပုၵ်ႉၸေႃႇၵူဝ်းၵွႆႇတီႈလဵဝ်ၼၼ်ႉၵေႃႈ ၼႂ်းဝဵင်းၸဝ်ႈမႄႈၸႃႇမတေႇဝီႇ ၸဝ်ႈမႄႈလမ်းပုၼ်းၶႃႈ ယူႇတၢင်းၸၢၼ်းတၢင်းတႂ်ႈ ၵၢတ်ႇၼွင်လွၵ်ႇၼၼ်ႉၶႃႈ ၶဝ်ႈၵႂႃႇတီႈၼၼ်ႈ ပုၵ်ႉၸေႃႇတီႈၼၼ်ႈ။ တၢင်းလွႆဢိၼ်းထၼူၼ်း မႄႈဝၢင်း ၸွမ်တွင်ႇ သၼ်ပႃႇတွင်ႇ ၵႂႃႇပုၵ်ႉၸေႃႇၵူဝ်းၵွႆႇလႆႈတီႈမႄႈဝၢင်း။ တီႈႁိူၼ်းပေႃႈၼွႆႉပၼ် ယူႇတီႈဝၢၼ်ႈႁိမ်းဝၢင်း ပႃႇလႅတ်ႇ တၢင်းၸၢၼ်းတၢင်းတႂ်ႈ ၵျွင်းပႃႇလႅတ်ႇၼၼ်ႉၶႃႈ ပီႈၼွင်ႉႁဝ်းၶႃႈၼေႃႈ။ တႃႇဝုၼ်ႇပုၼ်ႈၽွၼ်း ပီႈၼွင်ႉတၢင်းၸွမ်တွင်ႇ တၢင်းလွႆတဝ်ႇ တၢင်းႁွတ်ႇ ၵႂႃႇတီႈႁွတ်ႇၵေႃႈလႆႈ တီႈႁိူၼ်းမႄႈထဝ်ႈၸၼ် မႄႈထဝ်ႈမူၸၼ် တၢင်းတႂ်ႈႁူင်းယႃသေးယုင်ႇႁွတ်ႇ ႁူဝ်ၵိဝ်ႇႁူဝ်ပွၵ်ႉ သွႆး 15 ၸိုဝ်ႈဝႃႈ ဝၢၼ်ႈဝၢင်းလုင်းမႂ်ႇ တီႈၼၼ်ႈတီႈလဵဝ်ၶႃႈ။ တၢင်းမႄႈၸႅမ်ႇ မႄႈလႃးၼွႆႉ မႄႈၼႃးၸွၼ် မႃးၼႂ်းဝဵင်းမႄႈၸႅမ်ႇၶႃႈ ပုၵ်ႉၸေႃႇၵူဝ်းၵွႆႇလႆႈ တီႈသႅင်ႇၼွင်ႉၼၢင်းလႅင် တီႈပိူၼ်ႈၶၢႆၶဝ်ႈၽၵ်း ၼႃႈတူင်ႇဝဵင်း ၸႄႈဝဵင်းမႄႈၸႅမ်ႇ သႅင်ႇပိူၼ်ႈ ယူႇၼႂ်းၵႄႈၵၢင်သႅင်ႇ တီႈပိူၼ်ႈထၢႆႇဢေႇၵသၢၼ် ၵူႈၵွပ်ႈလိၵ်ႈ ၼႃႈတူင်ႇဝဵင်း ၸႄႈဝဵင်းမႄႈၸႅမ်ႇ ပုၵ်ႉၸေႃႇတီႈၼၼ်ႈၶႃႈ ပီႈၼွင်ႉႁဝ်းၶႃႈၼေႃႈ။ ပီႈၼွင်ႉမႄႈလိမ်းမႄႈတႅင်ၶႃႈ ပီႈၼွင်ႉတၢင်းဝၢၼ်ႈမိုတ်ႈၵႃႇမႄႈတႅင် ပီႈၼွင်ႉတၢင်းမွၼ်ႇၸႅမ်ႇ ၸႃႉၸိူဝ်းၼႆႉ မႃးပုၵ်ႉၸေႃႇတီႈမႄႈတႅင်ၶႃႈ တီႈဝၢၼ်ႈၵျေႃႇလႄး တီႈႁိူၼ်းပေႃႈလဵင်ႉတွင်ၶႃႈ ယူႇၽၢႆႇဢွၵ်ႇၶူဝ်မႄႈၼမ်ႉပိง ၵျေႃႇလႄး ပူၼ်ႉၽႆးလႅင်ၽႅပ်ႉမႅပ်ႇမႃး ယၵ်ႉတူၺ်းသဝ်လဵၵ်းႁူင်းပွႆႇသဵင် ၶိုၼ်ႈသုင်သုင် ၶဝ်ႈၵႂႃႇတီႈၼၼ်ႈ ပုၵ်ႉၸေႃႇလႆႈတီႈၼၼ်ႈ။ ပၢႆပေႃးၸိူဝ်ႉၸၢတ်ႈတီႈတႆး ၸိူဝ်ႉၸၢတ်ႈၵိူတ်ႇပီမႃႉၶၢမ်ႇ ဝၼ်းမႃႉၶၢမ်ႇ ၽူႈမီးၼမ်ႉၵၢမ်ႇ ၸိူဝ်ႉၸႃႇတႃႇ ဝႃႇသၼႃႇ ဢူၼ်ပိူဝ်ႉ ႁႂ်ႈတႆႈပႅတ်ႈ ၼႂ်းဝၼ်းလိူၼ် 9 လပ်း လိူၼ် 9 တေၵႂႃႇလပ်း ၼႂ်းဝၼ်းတၼင်းလႃႇ ဝၼ်းၸၼ်တီႈ 2 ၼႂ်းလိူၼ်ႁူၺ်ႇတီႈ 9 ပီႈၼွင်ႉတႆးႁဝ်း တေပဵၼ်လိူၼ် 9 လွင်ႈ 14 ၶမ်ႈ လိူၼ် 9 ပဵၼ်လိူၼ်ၵိၵ်ႈ ပေႃးလပ်း တေလႆႈလပ်းၵူပ်ႉ တေလႆႈလပ်း 14 ၶမ်ႈ ပီႈၼွင်ႉႁဝ်းၶႃႈၼေႃႈ။ ဝၼ်းတႆႈပႅတ်ႈၼၼ်ႉ ႁႂ်ႈပဵၼ်ၸုမ်းၽႂ်ၸုမ်းမၼ်းၵေႃႈ ၸုမ်းၸုမ်း ဝၼ်းတၼင်းလႃႇ ဝၼ်းၸၼ်တီႈ 2 ၼႂ်းလိူၼ်ႁူၺ်ႇတီႈ 9 ပီႈၼွင်ႉထႆး ဢင်းၵိတ်ႉလႄႈၵလႃး ပီႈၼွင်ႉတႆးႁဝ်း တေတႆႈဢဝ်ၶိုၼ်းၼၼ်ႉၵေႃႈ ၵႂႃႇတႆႈဢဝ်ၶိုၼ်း ၼႂ်းဝၼ်းဢင်းၵႃး ဝၼ်းၵၢၼ်း တီႈ 3 ၼႂ်းလိူၼ်ႁူဝ်ႈတီႈ 9 ယဵပ်ႇယၢင်ႈၶဝ်ႈၵႂႃႇ ၼႂ်းလိူၼ် 10 မႂ်ႇ ၶိုၼ်ႈ 1 ၶမ်ႈ ၶွင်ပီႈၼွင်ႉတႆးႁဝ်း ဝၼ်းၼၼ်ႉ တႆႈဢဝ်ၶိုၼ်းၼေႃႈ။ ဝၼ်းတႆးပႅတ်ႈ ၸုမ်ႇၽႂ်ၸုမ်ႇမၼ်း ၵေႃႉၸုမ်ႇၸုမ်ႇ ဝၼ်းတႆႈဢဝ်ၶိုၼ်း ၽူဝ်လႄႈမေး မေးလႄႈၽူဝ် ပေႃႈမႄႈလုၵ်ႈ ပွင်လေႃးၵၼ်ၶႃႈ ပီႈၼွင်ႉႁဝ်းၶႃႈ။ ၵူၺ်းၼႃႇ မိူဝ်ႈၼႆႉတႄႉ ၸိူဝ်ႉၸႃႉၵႂႃႇပုၵ်ႉၸေႃႇမႃးဝႆႉ ဢမ်ႇပႆႇလီတေဢဝ်ၾႆးၸပ်းတဵၼ်းတႆႈ ဢမ်ႇဝႃႈမိူင်းတႆးလႄႈ မိူင်းထႆးၵေႃႈယဝ်ႉၶႃႈ။ မိူဝ်ႈၼႆႉပဵၼ်ဝၼ်းၸၼေႇ ဝၼ်းသဝ် ထီႉ 24 လိူၼ်ပီႈၼွင်ႉတႆးႁဝ်းၶႃႈ တေပဵၼ်လိူၼ်ၵဝ်ႈလွင်ႈ 5 ၶမ်ႈ။ ပေႃးပဵၼ်လိူၼ်ၵဝ်ႈ ဢမ်ႇဝႃႈၵဝ်ႈမႂ်ႇၵဝ်ႈလွင်ႈ ပီလႂ်ၵေႃႈယဝ်ႉ ၵေႃႈပွင်ႇဝႃႈ ပဵၼ်လိူၼ်မႃႉၶမ်ႈ ၶွင်ၵူၼ်းလုၵ်ႈဝၼ်းၵျႃႇသပတေးလႄႈ ၸၼေႇ ၽတ်းလႄႈသဝ် သဝ်လႄႈၽတ်း မင်ႇၵလႃႇလီ မင်ႇၵလႃႇမျၢတ်ႈ ၸိူဝ်ႉၶိူဝ်းတႆးႁဝ်းၶႃႈ ဢမ်ႇလႄႇၵၼ် တေၸႃႉႁဵတ်းႁႅၵ်ႈ ၵေႃႇတင်ႈပူၵ်းတင်ႈ ပဵၼ်ဝၼ်းဢွၼ်တၢင်းသုတ်း ႁူပ်ႉထူပ်းထိုၵ်ႇၺႃး ၼႂ်းဝၼ်းၵျႃႇသပတေးလႄႈ ၸၼေႇ ၸၼေႇလႄႈ ၵျႃႇသပတေး ၽတ်းလႄႈသဝ် သဝ်လႄႈၽတ်း။ ၵူၺ်းၼႃႇဝႃႈ တၢင်းပဵၼ်ယူႇႁဝ်း သိုပ်ႇႁဵတ်းၵႂႃႇ ယူႇၵႂႃႇ ၵိၼ်ၵႂႃႇ ဢမ်ႇပဵၼ်သင်ၶႃႈ ပီႈၼွင်ႉႁဝ်းၶႃႈၼေႃႈ။ ၵူၺ်းၼႃႇဝႃႈ ဝၼ်းမိူဝ်ႈၼႆႉတႄႉ ပီႈၼွင်ႉႁဝ်းၶႃႈၼေႃႈ ဢမ်ႇပႆႇလီတေဢဝ်ၾႆးၸပ်းတဵၼ်းတႆႈ ဢဝ်ၵူဝ်းၵႂၢႆႇဝႆႉတီႈၶဵင်ႇၽြႃးၶႃႈၼေႃႈ။ မိူဝ်ႈၼႆႉပဵၼ်ဝၼ်းပႅတ်ႈ မင်ႇၵလႃႇလီ မင်ႇၵလႃႇမျၢတ်ႈ ၵူႈသမ်ႇၵူႈလွင်ႈ ငိူင်ႉဝႄႈၶႃႈ ဝၼ်းမိူဝ်ႈၼႆႉ။ မိူဝ်ႈၼႆႉပဵၼ်ဝၼ်းၸၼေႇ ဝၼ်းသဝ် တၢင်းတီႈဢမ်ႇလီ ၶီႈတူၵ်းသႂ်ႇတီႈၼႃး ဢမ်ႇလီၵဵဝ်ႇၸႃး တေၸႃႉသွင်ႇၼမ်ႉၼႃး ထႆၼႃး ႁႅၵ်ႇၼႃး သွမ်ႈၼႃး ဢမ်ႇလီႁဵတ်းၶႃႈ။ ဢမ်ႇလီၵႂႃႇတႃႇပႆတၢင်း ၸွမ်းဢဝ်ငိုၼ်းၶမ်းပၸ်ႉၸေး ဢမ်ႇလီၵႂႃႇၼႃႈၽၢႆႇတၢင်းဢွၵ်ႇ ၽီလူင်ယူႇၼႃႈၽၢႆႇတၢင်းဢွၵ်ႇ။ မၼ်းမူၺ်ႉလွင်ႈမႆႉ ဢမ်ႇလီတေၸႃႉတႅပ်းမႆႉ သိုဝ်ႉမႆႉ မႆႉတူင် မႆႉၵွၼ်ႇ မႆႉပႅၼ်ႈ မႆႉၽၢၵ်ႇ မႆႉႁူၵ်း မႆႉႁိူၼ်း ဢူဝ်ႈ ဢမ်ႇလီႁဵတ်းလႃႈလႃႈ ပီႈၼွင်ႉႁဝ်းၶႃႈၼေႃႈ။ ၵမ်ႈမွတ်ႇမၼ်းတေၸီး ၵမ်ႈတူင်မၼ်းတေယၢၼ်း ဢူဝ်ႈ တၢင်းသုၵ်ႉသၢၵ်ႉ ၵူႈသမ်ႇၵူႈလွင်ႈၶႃႈ။ လွင်ႈမႆႉငိူင်ႉဝႄႈ ၽီၵိၼ်မႃႉၶႃႈ မိူဝ်ႈၼႆႉ။ မိူဝ်ႈၼႆႉ ဢမ်ႇလီတေၸႃႉသိုဝ်ႉမႃႉမႃးလဵင်ႉ ၸိုဝ်ႈၵေႃႈလၢတ်ႈယူႇယဝ်ႉဝႃႈ ဝၼ်းပႅတ်ႈ ဢမ်ႇမျၢတ်ႈဢမ်ႇမၢၼ် ဢမ်ႇလီတေၸႃႉလူင်းၼႃႈၵၢၼ်မႂ်ႇပႃး။ ပႅၵ်ႉသမ်ႉဝႃႈပဵၼ်ဝၼ်းထလိတ်ႉထေႃးယၢမ်းၵေႃႈယဝ်ႉ၊ ပႅၵ်ႉသမ်ႉဝႃႈပဵၼ်ဢုတ်ႉတမယုၵ်ႉၵေႃႈယဝ်ႉ၊ ပဵၼ်ဝၼ်းတဵမ်ဝၼ်းလူၼ်ႉၵေႃႈယဝ်ႉ၊ ဝၼ်းဢမရိသၸုၵ်ႈၵေႃႈယဝ်ႉ၊ ဝၼ်းလႃႇၸႃႇလွင်ႈၸူၵ်ႈလွင်ႈလၢပ်ႈၵေႃႈယဝ်ႉ၊ ၶမ်ႈဢမ်ႇပေႉလုၵ်ႈဝၼ်း။ မိူဝ်ႈၼႆႉပဵၼ်ဝၼ်းပႅတ်ႈ မင်ႇၵလႃႇလီ မင်ႇၵလႃႇမျၢတ်ႈ ၵူႈသမ်ႇၵူႈလွင်ႈ ဢမ်ႇလီတေၸႃႉၵေႃႇတင်ႈပူၵ်းတင်ႈ ႁဵတ်းႁႅၵ်ႈ ပဵၼ်ဝၼ်းဢွၼ်တၢင်းသုတ်းၶႃႈ။ ပီႈၼွင်ႉတၢင်းၸႆးပရႃႇၵၢၼ် မိူင်းၽၢင်ၶႃႈၼေႃႈ ပုၵ်ႉၸေႃႇၵူဝ်းၵႂၢႆး တဵၼ်းဢၢင်ႇၽိူၵ်ႇဢၢင်ႇၶၢဝ် တဵၼ်းႁွမ်ၸဝ်ႈၶုၼ်သိၵျႃး တႄႉတႄႉလႆႈ တီႈၼမ်ႉမေႃႇ 20 ဝႃး တီႈဢၼုသႃဝရီး ၽြႃးၸဝ်ႈၽၢင် ၽြႃးၼၢင်းသၢမ်ၽိဝ် တၢင်းႁွင်ႇတၢင်းၼိူဝ် ဝဵင်းမိူင်းၽၢင် တီႈၼၼ်ႈတီႈလဵဝ်ၶႃႈ။ ဝၢၼ်ႈၶၢႆႇၼွၵ်ႈၶၢႆႇၼႂ်းၵေႃႈ ယူႇတီႈႁိူၼ်းမႄႈထဝ်ႈၸၼ် ယူႇတီႈဝၢၼ်ႈၶၢႆႇၼႂ်း။ မႄႈဢၢႆႈတႃႈတွၼ်း ဝဵင်းဝၢႆ ၼႃႈတပ်ႉသိုၵ်း တေႃးၶျေႃးတေႃး တီႈသႅင်ႇပီႈၼၢင်းလႃႉ ပီႈၸၢႆးၶမ်း သႅင်သီၶွင်ႇၶွင်ႇ ၼႃႈတပ်ႉဢေႃႈ။ ပေႃးတၢင်းၼွၵ်ႈဝဵင်းပုၼ်ႉၵေႃႈ ယူႇတီႈႁိူၼ်းမႄႈထဝ်ႈၼႃး။ မႄႈထဝ်ႈၼႃး ယူႇတီႈဝၢၼ်ႈႁူၺ်ႈမၢၵ်ႇၽိူင်း ၵိဝ်ႇ 2 ပွၵ်ႉ 2 သွႆး 2 တီႈၼၼ်ႈတီႈလဵဝ်ၵူၺ်းၶႃႈ။ ပီႈၼွင်ႉတၢင်းမိူင်းငၢႆး ၼႃးဝၢႆ မိူင်းၼႃႉ ဝဵင်းၵဵင်းလၢဝ် ထမ်ႈၵဵင်းလၢဝ် မႃးတီႈဝၢၼ်ႈမႄႈၼႃႉ တီႈသႅင်ႇၸရိယႃႇသိင်ႇၵိူဝ်ႇ ပေႃႈလဵင်ႉမႅၵ်ႉ မႄႈလဵင်ႉၸႂ် တီႈပိူၼ်ႈၶၢႆၸၢၵ်ႈယဵပ်ႉၶူဝ်းၶိူင်ႈၸႂ်ႉၾႆး တီႈဝၢၼ်ႈမႄႈၼႃႉၼၼ်ႉၶႃႈ။ ပုၵ်ႉၸေႃႇၵူဝ်းၵႂၢႆး ၶွင်တႄႉတႄႉ လႆႈတီႈၼၼ်ႈတီႈလဵဝ်ၶႃႈ။ တၢင်းမိူင်းပၢဝ်ႉ ၵႂၢင်ႈယႂ်ႇတၢၼ်ႇလႂ်ၶႃႈ ပုၵ်ႉၸေႃႇၵူဝ်းၵႂၢႆးလႆႈ တီႈသႅင်ႇၼၢင်းဢႃးၽႃး ယူႇတီႈတၢင်းသၢမ်ၽႄ ၾႆးၶဵဝ်ၾႆးလႅင် ၼႃႈတူင်ႇဝဵင်း ၸႄႈဝဵင်းပၢဝ်ႉ တီႈသႅင်ႇပိူၼ်ႈၶၢႆ ပပ်ႉလိၵ်ႈပပ်ႉၽိုၼ်ၽႄ တီႈၼၼ်ႈတီႈလဵဝ်ၶႃႈ ပီႈၼွင်ႉႁဝ်းၶႃႈၼေႃႈ။ မိူဝ်ႈၼႆႉပဵၼ်ဝၼ်းၸၼေႇ ဝၼ်းသဝ်ၼႆလႄႈ ယွၼ်းၽိတ်ႈမွၵ်ႇလၢတ်ႈပၼ် ၸိူဝ်ႉၸႃႉ ၽူႈတီႈမႃးၵိူတ်ႇႁူပ်ႉထူပ်းထိုၵ်ႇၺႃး ပဵၼ်ဝၼ်းၸၼေႇ ဝၼ်းသဝ် တူဝ်ႁဝ်းၼႄႇ ၽူဝ်ႁဝ်းၼႄႇ မေးႁဝ်းၼႄႇ လုၵ်ႈလၢင်းၼၢင်းမေးႁဝ်းၼႄႇ ၸႃႉၸိူဝ်းၼႆႉၼေႃႈ။ ပီၼႆႉၵေႃႈ ပဵၼ်ၽူႈမီးၼမ်ႉၵၢမ်ႇဢုၼ်ႇပိူဝ်ႉ ႁူမ်ႈလူၺ်ႈၵူၼ်းဝၼ်းဢၢင်ႇၵႃး တီႈလႆႈမီးတၢင်းၽင်သတိၵေႃႈ လွင်ႈၽေးၶိူင်ႈၸၢၵ်ႈ ၽေးၵိုင်ႉၵၢင်ႉ ဢၼ်ၼႆႉသတိပႃး ပီႈၼွင်ႉႁဝ်းၶႃႈ ၵူၼ်းဝၼ်းဢၢင်ႇၵႃးလႄႈ ဝၼ်းၸၼေႇ။ ပေႃးၸိူင်ႉၼင်ႇၼၼ် ထိုင်ၽွင်းယၢမ်းလိူၼ်လပ်းမႃးၵေႃႈ ယႃႇပေလႆႈၵၢတ်ႇလႆႈၵျႃႉ ႁႂ်ႈလႆႈၵူဝ်းၵႂၢႆးတႆႈ တဵၼ်းဢၢင်ႇၽိူၵ်ႇဢၢင်ႇၶၢဝ် ဢၢပ်ႇၼမ်ႉမၢၵ်ႇၶွၼ်မၢၵ်ႇႁၢၼ်ပေႃႈ မၢၵ်ႇၶွၼ်မၢၵ်ႇႁၢၼ်မႄႈ မၢၵ်ႇၶွၼ်ယၵ်ႉ မၢၵ်ႇႁၢၼ်ယၵ်ႉတူၺ်းငဝ်း မၢၵ်ႇၶွၼ်မၢၵ်ႇႁၢၼ်လိူၼ်သီႇမူၼ်း ၸုၵ်ႉမုၼ်း ပေႃႇၶတႃႇသၢင်းၸႂ် ၶဝ်ႈသိမ်ႇဝႃႇ 3 လိူၼ် ၽိတ်ႈပၢင်းမႃးတွၼ်ႈပၼ် ပီႈၼွင်ႉႁဝ်းၶႃႈ။ မိူဝ်ႈလႂ်ၽိတ်ႈပၢင်း ပုၵ်ႉၸေႃႇ တဵၼ်းဢၢင်ႇၽိူၵ်ႇဢၢင်ႇၶၢဝ် ၶွင်တႄႉတႄႉၵၼ်ၼေႃႈ ပီႈၼွင်ႉႁဝ်းၶႃႈ။ ႁႂ်ႈလႆႈဢၢပ်ႇလွႆးပႅတ်ႈ ၼႂ်းဝၼ်းလိူၼ်လပ်း လိူၼ် 9 တေလပ်း တၼင်းလႃႇ ဝၼ်းၸၼ် တီႈ 2 ၼႆႉယဝ်ႉ ပီႈၼွင်ႉႁဝ်းၶႃႈၼေႃႈ။ ၼင်ႇႁိုဝ်ၸိူဝ်ႉၸႃႉ တၢၼ်ႇလီလႆႈလူႉႁၢႆတၢႆပႅတ်ႈၵၼ်ၵေႃႈ မွၵ်ႈလႆႈၸဵပ်း တၢၼ်ႇၸဵပ်းၼမ် ၼင်ႇႁိုဝ်တေၸဵပ်းဢေႇ တၢၼ်ႇၸဵပ်းဢေႇ ၼင်ႇႁိုဝ်တေဢမ်ႇလႆႈၸဵပ်း ပေႃးႁဝ်းဢမ်ႇလႆႈၸဵပ်း ၼင်ႇႁိုဝ်ႁဝ်းတေဢမ်ႇလႆႈလူႉလႆႈသုမ်း လူင်းဢလၢင်းထုၼ်းလွင်ႈလႂ် ၼင်ႇႁိုဝ်ၵၢမ်ႇၸႃႇတႃႇဝႃႇသၼႃႇ ႁိုဝ်ႁိုင်ပိုင်ႈသႂ်သေလႄႈ တေလႆႈၸႂ်ႉ တေလႆႈၸၢမ်း တေလႆႈႁပ်ႉၶၢမ်ႇ ၽွၼ်းလီပႃႇရမီႇ ပၢၼ်ပဵၼ်ၵူၼ်း လႆႈႁဵတ်းႁၢင်ႈသၢင်ႈပွင်သေလႄႈ ၼင်ႇႁိုဝ်တေလႆႈၵိၼ်လိူင်ႇ လူႇလိူင်ႇ ၼုင်ႈလိူင်ႇ ၵိၼ်သဵင်ႈ လူႇသဵင်ႈ ၼႂ်းၸၢတ်ႈပၢၼ်ၵူၼ်းၼေႃႈ။ ပေႃးၸိူင်ႉၼင်ႇၼၼ် ယႃႇပေလႆႈထၢင်ႇလဵၵ်ႉၶႃႈ။ ၽေးၶဵၼ်ဢၼ်ႇတရႄႇ ဢၼ်ဝႃႈၼၼ်ႉ မၼ်းတေမႃးမိူဝ်ႈလႂ် မၼ်းၸႂ်ႈၶိၼ်းႁဝ်း မၼ်းၸႂ်ႈလၢတ်ႈႁဝ်းဝႆႉဢွၼ်တၢင်း မိူဝ်ႈၽုၵ်ႈတေၵႂႃႇႁႃသူၼႃႈ ၶမ်းၸူဝ်ႈတေမိူဝ်းလႄႇႁႃသူၼႃႈ မၼ်းၸႂ်ႈပွင်ႇလႅင်းႁဝ်းဢွၼ်တၢင်း။ ၽေးၵိုင်ႉၵၢင်ႉ ၵူႈသမ်ႇၵူႈလွင်ႈ မၼ်းၵိူတ်ႇၶိုၼ်ႈလႆႈ။ ၵႂႃႇယူႇၵေႃႈတၢႆလႆႈ ၵိၼ်ယူႇၵေႃႈတၢႆလႆႈ ၼွၼ်းယူႇၵေႃႈတၢႆလႆႈ။ ပေႃးၸိူင်ႉၼင်ႇၼၼ်ၵေႃႈ တႃႇဝုၼ်ႇပုၼ်ႈၽွၼ်းပၢၼ်ပဵၼ်ၵူၼ်းႁဝ်း လေႃးၵီႇယ လေႃးၵုတ်ႉတရႃႇ ပိူၼ်ႈထိုင်ႁႂ်ႈႁဝ်းၶႃႈ မၵ်းမၼ်ႈမၼ်ႈၵိုမ်းယူႇၼႂ်းၶေႃႈပိၺ်ႇၸႃႇသီႇလႁႃႈပႃးသေလႄႈ တၢင်းၵဵဝ်ႇၸႃးႁဝ်းၼၼ်ႉ ဢမ်ႇလီၽိတ်းမၢႆမီႈဝၢၼ်ႈမိူင်းသေလႄႈ ပိူၼ်ႈလႄႇၵၼ်ပုၵ်ႈၸေႃႇတဵၼ်းမႃး ၵူဝ်းၵႆႇတႆႈသႅင်ၾႆးထွင်ႇ ပိူင်ပၼ်ၵၢမ်ႇၸတႃႇဝႃႇသၼႃႇ ၽူႈလႆႈတႅမ်ႈ ၽူႈလႆႈပုၵ်ႈၸေႃႇၶွင်တႄႉတႄႉမႃးတႆႈယဝ်ႉ။ ၵူၼ်းၵေႃႉၼၼ်ႉၵေႃႈ မၼေႃးၵၢမ်ႇမူတ်းသႂ်လူး မၼေႃးၵၢမ်ႇၵႄႈၵၢင်ၸႂ် တၢင်းဝူၼ်ႉမၢၵ်ႇဢေႃႈဢေႃ မူတ်းသႂ်ယဝ်ႉ။ ၵမ်းၼၼ်ႉ တၢင်းႁဵတ်းၵေႃႈမူတ်းသႂ်ၸွမ်းမႃး တၢင်းလၢတ်ႈၵေႃႈမူတ်းသႂ်ၸွမ်းမႃး။ ဢမ်ႇယၢမ်ႈႁွင်ႉသူသူႁဝ်းႁဝ်းၵေႃႈ ႁွင်ႉသူသူႁဝ်းႁဝ်းတေႃႇၵၼ် ၽူဝ်လႄႈမေး မေးလႄႈၽူဝ် လုၵ်ႈလၢင်းဢမ်ႇယၢမ်ႈဢေႃႈယၢမ်ႈၶႃႈ တေႃႇပေႃႈတေႃႇမႄႈၵေႃႈဢေႃႈၶႃႈ လုၵ်ႈလၢင်းဢမ်ႇယၢမ်ႈမီးတၢင်းယဵၼ်ငႄႈ ဢမ်ႇႁူႉၵႂၢမ်းပေႃႈၵႂၢမ်းမႄႈ လုၵ်ႈလၢင်းၵေႃႈ ႁူႉၵႂၢမ်းပေႃႈမႄႈ ႁူႉၸၵ်းၼပ်ႉယမ်ၵူဝ်းၵႆႇ ႁႃၽွင်းယၢမ်းတွပ်ႇတႅၼ်းၵုင်ႇၵုၼ်းမုၼ်ငဝ်းပေႃႈမႄႈ ၼၼ်ႉယဝ်ႉ ပီႈၼွင်ႉႁဝ်းၶႃႈ။ ပေႃးၸိူင်ႉၼင်ႇၼၼ်ၵေႃႈ ၶိူဝ်းတႆးႁဝ်း ၼပ်ႉယမ်လိူၼ်မႂ်ႇၵေႃႈမီးလိူၼ်မူၼ်း ၼပ်ႉယမ်လိူၼ်လွင်ႈၵေႃႈမီးလိူၼ်လပ်း ပေႃးလိူၼ်လပ်းလိူၼ်လွင်ႈမႃးၼႆၵေႃႈ ၼႂ်းၺႃးဝၼ်းလိူၼ်လပ်း ပိူၼ်ႈလႄႇၵၼ်လွႆးၵဵဝ်ႇဢၼ်ၵဵဝ်ႇပိူဝ်ႈပႅတ်ႈၵၼ်။ ပေႃးၸိူင်ႉၼင်ႇၼၼ် ယႃႇပေလႆႈၵၢတ်ႈလႆႈၸႃႉ တၼင်းလႃႇ ဝၼ်းၸၼ်ထီႉ 2 ပဵၼ်ဝၼ်းလိူၼ်ၵဝ်ႈလပ်း ပီႈၼွင်ႉႁဝ်းၶႃႈၼေႃႈ။ တႆႈပၼ်လုၵ်ႈပၼ်လၢင်း ၽူဝ်တႆႈပၼ်မေး မေးတႆႈပၼ်ၽူဝ် တင်းၽူဝ်တင်းမေး တႆႈပႅတ်ႈၼင်ႇၵၼ် ဝၼ်းတႆႈဢဝ်ၶိုၼ်း ဝၼ်းဢင်ႇၵႃႇထီႉ 3 လိူၼ် 10 မႂ်ႇၶိုၼ်ႈ 1 ၶမ်ႈ တႆႈဢဝ်ၶိုၼ်း ၽွမ်ႉၽဵင်ႇၽွမ်ႉႁူမ်ႈၵၼ်။ ၼင်ႇႁိုဝ်ၽူဝ်လႄႈမေး မေးလႄႈၽူဝ် ယူႇႁူမ်ႈၵၼ်ယဝ်ႉၵေႃႈ တေလႆႈမူၼ်ႈပျေႃႇသႃႇယႃႇသိူဝ်းၸႂ် လႆႈၵိၼ်လိူင်လူလိူင်ၼုင်ႈလိူင်ၵႂႃႇၼႃႈၼေႃႈ။ ၸေႇတၼႃႇပဵၼ်ၼင်ႇၼႆၶႃႈ ပီႈၼွင်ႉႁဝ်းၶႃႈ။ ပေႃးၸိူင်ႉၼင်ႇၼၼ် ပီႈၼွင်ႉႁဝ်းၶႃႈ ၸိူဝ်းၸႃႉယူႇတၢင်း ပဵင်းလူင်လၵ်းတႅင်ႇ သႅင်ႇၸိၼ်းၸႅင်ႈၸေႈ ပိူၼ်ႈသုတ်းၶၢႆႉမႃးပိုတ်ႇၽုၺ်ႇယူႇတီႈႁိူၼ်း လႁၢင်ဝၢၼ်ႈၵွင်းမႆႉႁႆး ႁိူၼ်းမႄႈထဝ်ႈၵီႇထူဝ်ႇၽူး ၼွင်ႉၼၢင်းႁွမ်ၼၼ်ႉၶႃႈ ယူႇတီႈၼၼ်ႈၼေႃႈ။ ယူႇႁၢင်ဝၢၼ်ႈၵွင်းမႆႉႁႆး လင်ၶႃးႁိူၼ်းပိူၼ်ႈပဵၼ်သီၸွမ်ပိဝ်ထႆး လုၵ်ႉတၢင်းလၵ်းတႅင်ႇ ၶိုၼ်ႈၵုင်းမႃး ငွၵ်းၵႂႃႇၽၢႆႇသၢႆႉ ၵႂႃႇတၢင်းၶိဝ်းၵဵတ်ႉလူတ်ႉ လၢဝ်ထွင်းသေလႄႈ ၵႂႃႇႁၢင်ဝၢၼ်ႈပုၼ်ႉၼေႃႈ လင်ၶႃးႁိူၼ်းပိူၼ်ႈ သီၸွမ်ပိဝ်ထႆးၼၼ်ႉၶႃႈ။ မုင်ႈပွၵ်ႉသၼ်ယွမ်ႇသၢမ်ပူး တီႈႁိူၼ်းမႄႈထဝ်ႈသႅင် တီႈသၼ်ယွမ်ႇသၢမ်ပူး ၼႂ်းဝဵင်းဝဵင်းႁႅင် ၵႂႃႇတီႈသႅင်ႇၼွင်ႉၼၢင်းပေႇ သႅင်ႇဢေႃးရဝၼ်း ၸပ်းၵၼ်တင်းသႅင်ႇၼမ်ႉမၼ်း ပတထ သႅင်ႇၵဝ်ႈ ၸပ်းၵၼ်တင်းသႅင်ႇ တီႈပိူၼ်ႈၶၢႆၶဝ်ႈသဵၼ်ႈၶဝ်ႈသွႆးတႆး ၵႂႃႇပုၵ်ႈၸေႃႇလႆႈတီႈၼၼ်ႈ။ ပီႈၼွင်ႉတၢင်းမႄႈသူၺ်ၵေႃႈ ယူႇတီႈၼႃႈတၢင်းမႄႈသူၺ်ၶႃႈ တီႈသၢၼ်သူမ်တဵတ်ႉၽြႃးၼရေးသူၼ်မႁႃရၢတ်ႈ တီႈမီးၸၢင်ႉ တူဝ်ယႂ်ႇယႂ်ႇလူင်လူင်ဢေႃႈ။ ဝဵင်းပႃႇပဝ်ႈ တၢင်းႁွင်ႇတၢင်းၼိူဝ် ယူႇတီႈႁိူၼ်းမႄႈထဝ်ႈၵီႇ မႄႈပႃႈၵီႇ တၢင်းတူၵ်းသႅင်ႇၼမ်ႉမၼ်း ၽီထီ ၼိူဝ်ႁူင်းလိၵ်ႈလဵၼ်ႈသႃလႃး တီႈပိူၼ်ႈမႄးလူတ်ႉမႄးၵႃးၶႃႈ။ မႄႈၶၸၢၼ်း ပူင်ၼမ်ႉမႆႈ တီႈသႅင်ႇသူတ်းသႂ် တီႈပိူၼ်ႈၶၢႆပိတ်ႉၸေး ၶူဝ်းလူႇ ၽူင်းမိုဝ်းထိုဝ် ႁိမ်းႁိူၼ်းဢုတ်ႇႁိူၼ်းတႅၵ်ႇ သီလႅင်လႅင်ၼၼ်ႉၶႃႈ ပီႈၼွင်ႉႁဝ်းၶႃႈၼေႃႈ။ မိူဝ်ႈၽုၵ်ႈလူး ႁဵတ်းဢီႈသင်လီဢေႃႈ ဢမ်ႇလီႁဵတ်းဢီႈသင်ၶႃႈ။ ႁဝ်းၶႃႈ ၵူၼ်းဝၼ်းၸၼေႇ ဝၼ်းသဝ် တေလႆႈငိူင်ႉဝေႇသီႇႁင် တေၵႂႃႇသိုဝ်ႉၸူၵ်ႈသိုဝ်ႉလၢပ်ႈ ၺႃးဝၼ်းဢီႈသင်လီၶႃႈ။ ၵမ်းတေမႃးသပ်းလႅင်းၼႄပၼ်ၶႃႈ ယွၼ်းလွမ်မုၼ်တူၼ်ႈၸႂ်ပၼ်ၶႃႈၼေႃႈ။ ပေႃႈထဝ်ႈမႄႈထဝ်ႈႁဝ်းၶႃႈ ၸိူဝ်းၸႃႉယူႇတၢင်းလွႆၶမ်း မႃးယူႇၸွမ်းလုၵ်ႈၸွမ်းလၢၼ်ၶႃႈ ယူႇတၢင်းႁၢင်လူင် ယူႇတၢင်းမေႃႇသၢင်ႇ ယူႇတၢင်းမႄႈၵႃႉ လွႆသၵဵတ်း ပေႃႈထဝ်ႈမႄႈထဝ်ႈ တီႈယူႇတၢင်းမႄႈႁွင်ႈသွၼ် တၢင်းမိူင်းပၢႆး ဢလူဝ်း ၵူၼ်းထဝ်ႈၵၢပ်ႈပၢၼ်ၼႆႉ ၶႅၼ်းၼႃႇၼေႃႈ မေႃလဵၼ်ႈၽူင်း တူၺ်းတၢင်းၼႂ်းၾဵတ်ႉပုၵ်ႉ တူၺ်းၵူႈဝၼ်းၼေႃႈ ပေႃႈၸေးလေး သႃႇထု ဢၼုမေႃးတၼႃႇ ၵူမ်ႈၵွမ်ႈၼွမ်းဝႆႈၶႃႈ သျႄးပၼ်ၼမ်ၼမ်ၼေႃႈ။ လုၵ်ႈလၢင်းလုၵ်ႈလၢၼ်ၵေႃႈ ပိုတ်ႇၽုၺ်ႇပၼ် ပေႃႈထဝ်ႈမႄႈထဝ်ႈ ပေႃႈမႄႈၸဝ်ႈၵျေးၸူး လႆႈထွမ်ႇလႆႈယိၼ်း လႆႈတူၺ်းၸွမ်းၵၼ်ၶႃႈ ပီႈၼွင်ႉႁဝ်းၶႃႈ။ ယွၼ်းၵႂၢမ်းၸၢႆးသၢမ်လဝ်ႈ ဢၢႆႈသၢမ်လဝ်ႈ ၶေႃမုသႃႇဝႃႇတ ၸွမ်းၵၼ်ၶႃႈ သျႄးပၼ်ၼမ်ၼမ်ၶႃႈ။ မၢႆၽူင်းၶႃႈႁဝ်း ပေႃႈၸေးလေးပၢၼ်ၵဝ်ႇၶႃႈဢေႃႈ 062 649 9249။ ၼႆႉ ဢၼ်ၵဝ်သႂ်ႇၸူးဢၼ်ၵဝ်ၼႆႉၵေႃႈ ၵွႆဝႆႉ။ မိူဝ်ႈၼႆႉ တေၵႂႃႇႁႃမႄႈၼႃႇလီႇ သႂ်ႇၸူးဢၼ်ၵႂႃႇ ၵႂႃႇၼႂ်းဝဵင်းဢၼ်ၵႂႃႇ။ ဢူဝ်း ပဵၼ်ၽႂ်ၼႆႉ တေၵႂႃႇလႂ်ၼေႃႈ။ တေၵႂႃႇဝဵင်းၶႃႈ။ ၼွင်ႉတေၵႂႃႇႁဵတ်းသင်ဢၼ်ၼၼ်ႉ။ ၶႃႈၶဝ်ၼႆႉၵေႃႈ ၵွႆႁေ သမ်ႉႁၢင်ႈသႂ်ႇၸူး ၼွင်ႉၼႆႉၵေႃႈ သမ်ႉၶၢတ်ႇဝႆႉၶႃႈ တေၵႂႃႇမႄးသႂ်ႇၸူးႁေၼႃႇလီႇၶႃႈ။ ဢေႃႈ ၼၼ်ႉၼႃႇ မၼ်းၸၢင်ႈယၢပ်ႇၶႃႈ လႃႈလႃႈလႃႈ ၵေႃႈတူၺ်းလူးလႃႈ ၵေႃႈတူၺ်းလူး။ တူၺ်းၶႃႈလႃႈ။ ဢေႃႈ ၶွင်ဢီႈၸိူင်ႉၼႆ မၼ်းၸၢင်ႈယၢပ်ႇသင်ၼွင်ႉ ပီႈတေမႄးပၼ်ၼွင်ႉလႄႈ ပီႈတေမႄးပၼ်ၼွင်ႉလႄႈ။ ပီႈသင်ဝႃႈမေႃမႄးၶႃႈ။ မေႃၵူႈမဵဝ်းဢႃႈ ပီႈၼႆႉၼႃႇ။ မဵဝ်းၼႆႉ ဢၼ်ပီႈဢမ်ႇမေႃ ဢမ်ႇမီးသေပွၵ်ႈ။ ၼၼ်ႉတႄႉ ယႃႇပေဝႃႈ ၼွင်ႉထၢင်ႇလဵၵ်ႉလိူဝ်ပီႈလႆႈ။ ပီႈမေႃ ၼွင်ႉယႃႇပေၼွင်ႉတၢင်း။ ဢေႃႈ။ ပေႃးဝႃႈ ၼွင်ႉၶႂ်ႈမီးတီႈပီႈ ပေႃးၼႆတႄႉ ၵႃႈၶၼ်မၼ်းၵေႃႈ ပီႈဢမ်ႇပေႃးယႂ်ႇၼႃႇ။ ၸူမ်းသိူဝ်းတႄႉၶႃႈ။ ၵွပ်ႈၸိူင်ႉၼၼ်လႄႈၼႆ ပေႃးဝၼ်းတၼင်းၼႆႉ ဢီႇၼွင်ႉၵေႃႈ ၶိုၼ်းမႃးဢဝ်လႄႈ။ ပေႃးဝၼ်းၵျႃႇသပၼ်ႇၼူၺ်ႇၵေႃႈ လႆႈမီးယဝ်ႉၼႃႇ။ ပေႃးၸူးၸႂ်ၶႃႈၼွင်ႉတႄႉ တႃႇပီႈသၢင်ႇဝႃႈ မႄးပၼ်မိူဝ်ႈလဵဝ်ၶႃႈ။ ၵွပ်ႈပိူဝ်ႈၸိူင်ႉၼႆ ယူႇဝႃႈ ၵရိယႃႇမၼ်းၼၼ်ႉ ယုမ်ႇၸဵမ်ၸုင်လႄႈ မၼ်းၸၢင်ႈႁိုဝ် ဢေႈၼွင်ႉၼႃႇ။ ပေႃးဝႃႈ ဢၼ်ပီႈၶိၼ်းၼွင်ႉၼႆႉ ၼွင်ႉမႃးပႂ်ႉဝႆႉၵႃႈၼႆႉလႄႈ ပီႈတေဢဝ်မႃးပၼ်ၼွင်ႉ ႁဵတ်းၵႃႈၼႆႉလႄႈၼႃႇ။ ၼွင်ႉႁူႉတေၵႂႃႇတၼ်းၶႃႈလႃႇ ၼႆပီႈဢိူၺ်းၼႆ။ ဝၼ်းၼႆႉ ပီႈတေမိူဝ်းသူင်ႇပၼ် ၵႃႈႁိူၼ်းၵေႃႈလႆႈယူႇၼႃႇ။ ဝႆႉၵႃႈၶၼ်မၼ်းတႄႉ ပီႈဢမ်ႇပေႃးၼမ်တၢၼ်ႇပိူၼ်ႈ။ ဢေႃႈ ၸူမ်းၸႂ်လႆႈၶႃႈ။ ဝၼ်းၼႆႉ ႁိူၼ်းၼွင်ႉၶဝ် မီးတၢင်းလႂ်ပုၼ်ႉၼႃႇ။ မီးဝၼ်းတူၵ်းၵျွင်းၶႃႈ။ ဢိူဝ်ႈ လီဢႃႈ ပုၼ်ႉၼႆ။ ပီႈသၢင်ႇမိူဝ်းသူင်ႇပၼ်တႄႉတႄႉၶႃႈ။ ယႃႇပေၼွင်ႉတႃႉ ယႃႇပေၼွင်ႉတႃႉ ၼွင်ႉ လွင်ႈဝႃႈပီႈၼႆႉ လွင်ႈပိၺ်ႇၺႃႇမဵဝ်းသင်သေဢမ်ႇဝႃႈ ပီႈမေႃၼႃႇ။ ဢေႃႈ မိူဝ်ႈယၢမ်းၼၼ်ႉၼႆႉ ၵႃးၵေႃႈ ပီႈမေႃႁေႃႈၵၼ်ၼႃႇ။ ၵေႃႈ လိင်ႇပျၢၼ်ႇ ပီႈလႅင်းႁေႃႈၼၼ်ႉ ယထႃးၼႆႉ ပီႈႁေႃႈပွင် ဢဝ်မႃးၶၢတ်ႇပႅတ်ႈၵၢင်တၢင်းပွတ်းႁေလႄႈ ၸၢင်ႈႁေလႄႈ ပိူၼ်ႈၽိုၵ်းပႅတ်ႈပီႈ။ ပီႈလႄႈတႄႉ ပီႈမႄးၵိၼ်ၼႃႇလီ ၵႅတ်းၸႅတ်ႈၶဝ် သမ်ႉႁဵတ်းၵိၼ်ၸၢင်ႈၶမ်း မိူၼ်သင်ၸိူင်ႉၼႆ ၼွင်ႉၵေႃႈ။ ၵေႃႉၼႆႉ ၼွင်ႉဢမ်ႇၵႂႃႇၶႃႈ ၼႂ်းဝဵင်းသွၼ်ပီႈသၢင်ႇႁဝ်း မႄးပၼ်ယႂ်ႇ။ ဢိူဝ်ႈ လႆႈ လႆႈ လႆႈ။ ဢေႃႈ ၼွင်ႉယႃႇပေၼင်ႈတႃႉ ပေႃးၼႆ ပီႈတေၵႂႃႇၵၼ်ၼႃႇ ၼွင်ႉၼႃႇ။ ဢေႃႈ လႆႈ လႆႈၶႃႈ။ ၵၢၼ်ပီႈလူဝ်ႇႁႂ်ႈမၼ်းလူဝ်ႇမီးၶမ်း မိူၼ်သင်ၼႆ မၼ်းၼမ်ဢိတ်းၵႂႃႇ။ ဢေႃႈ လႆႈ လႆႈၶႃႈ။ ဢေႃႈ ၼၼ်ႉ ၼၼ်ႉၼႃႇ။ ၵုတ်ႉပၢႆႇ ၶမ်းမၢၼ်ႇ။ တႃႇတႃႇ။ ၼႆႉ ၼႆႉ။ ယင်းဢေႈ ၸိုင်ၼႃႇ။ ဢိူဝ်ႈ ၵူၺ်းသူၶၢႆသွႆးၼႆႉ သူဢမ်ႇၶႂ်ႈလႆႈႁၼ်ၼႃႇ။ ဢလူဝ်း ၶႂ်ႈလႆႈဢိူဝ်ႈ။ ဢိူဝ်ႈ ၼႃႇလီႇလူင်ၵေႃႈမီး။ ဢလူဝ်း သူၼႆႉၼေႃႈ ၵွၼ်ႇၼိုင်ႈၵမ်းၼႆႉ မႃးၼိုင်ႈမဵဝ်းၼႆႉ။ ဢေႈ ၼၼ်ႉဢဝ်သူၶႂ်ႈ ဢိူဝ်ႈ ဢၢႆႈသၢမ်လဝ်ႇ ဢၢႆႈသၢမ်လဝ်ႇ ဢၼ်ဝႃႈတႄႉ မီးပီၼႆႉၵေႃႈ လႆႈလႄႈ ၶဝ်တင်းႁွင်ႇတင်းတႂ်ႈဝႃႈၼၼ်ႉ ၶဝ်ပေႃးၶႂ်ႈမႃးႁဵတ်းမေးၼွႆႉၵေႃႈ ၼၼ်ႉ။ ၸႂ်ႈတႄႉ ဢၵျၢင်ႉၺၢၼ်ႇသူပႆႇမႃးလီၼႃႇၼေႃႈ။ ပိၺ်ႇၺႃႇၼႆႉၽၢႆ ပိူၼ်ႈပေႃးဝႃႈၼႃႇ ပေႃးလႆႈႁဵတ်းမေးသၢမ်လဝ်ႇၼႆ ဝၼ်းၼၼ်ႉတႄႉ မိူဝ်ႈပီၵႃႈလီႁႃ မူႇႁႃၽၢၼ်ႉ ယၢမ်းၸႂ်ယၢမ်းလႆႈၵိၼ်ၼိူဝ်ႉသူမ်ႈလိူင်ဝႃႈ ယၢမ်းလႆႈၼုင်ႈၶူဝ်းလိူင်ဝႃႈ သူပႆႇၼင်ႇဢၢမ်းႁဝ်းတႄႉတႄႉ လႆႈတူၺ်းၼၼ်ႉ။ ၸႂ်ႈတႄႉ ၸႂ်ႈတႄႉ ၵႃႈလီဢၢမ်းတႄႉၼေႃႈ သူၵေႃႈဢဝ်ၵႃႈလႂ်မႃးၼႆ ၸဝ်ႈၵေႃႈတင်းဢၢမ်းသူ။ ဢေႃႈ ၶျေႃးဢေႈ ဢၼ်ယူႇတၢင်းႁွင်ႇၵျွင်းမႃးၼႃႇ သူၶိုဝ်း။ ဢေႃႈ မၼ်းဝႃႈ ၼႆႉ သိုပ်ႇတေလႃႇ သၢႆၶၢတ်ႇဝႆႉၼႃႇ ၼႃႇလီႇယဝ်ႉၼႆ။ ဢၢႆႈသၢႆသွႆးဢၼ်ၼႆႉၵေႃႈ ဢပွင် ဢငၢၵ်ႈၵႂႃႇႁေလႄႈ မၼ်းၸႂ်ႈဢၼ်ၼၼ်ႉၵႂႃႇမႄးၵႂႃႇ။ ႁဝ်းလႅၼ်ႁေဝႃႈ ႁဝ်းတေမိူဝ်းမႄးပၼ်မႂ်းလႄႈ ဢီႈၼွင်ႉမႂ်းပႆႇမႆႈၸႂ်။ ၵေႃႈမေႃၵူႈမဵဝ်းမႃး ၶဝ်ဝူၼ်ႉတူဝ်ယထႃးၵေႃႈ ယၢမ်ႈႁေႃႈၵၼ်ၵေႃႈဝႃႈၼႆ မၼ်းဢဝ် သူၶိုဝ်း။ ဢၼ်ၼႆႉ သူၵႂႃႇလႅၼ်ပိူၼ်ႈမႃး ပေႃးပိူၼ်ႈမႃးလႅၼ်ႁဝ်းၵႂႃႇလႃႇ သူဢမ်ႇတေႁဵတ်းတီႈပိူၼ်ႈလႃႇ သူၸိူင်ႉဝႃႈ။ တႄႉတႄႉမႃး ပေႃးပိူၼ်ႈဢမ်ႇၸိူၵ်ႈ ၵေႃႈဢမ်ႇၸိူၵ်ႈ။ ၸိူဝ်း ဢၼ်ၸိူဝ်းဝႃႈၼႆႉ ၸိုင်ၸႂ်ႈၵူႈမဵဝ်းတႄႉမႃး။ ပေႃးပဵၼ်ၼၼ်ၵေႃႈ ႁဝ်းလူဝ်ႇၶိုၼ်းၵႂႃႇသူင်ႇဝႆႉယူႇ ပေႃးၼႆသူၼေႃႈ။ ၶိုၼ်းဢဝ်ၵႂႃႇသူင်ႇဝႆႉ ၸွင်ႇလႆႈလီ။ ဢႃႈ ယူႇ ယူႇ ႁဵတ်းၵမ်းလႂ်ၵေႃႈ ႁႃပႆသၢင်ႇထုၵ်ႇဢေႈ။ ပေႃးၼႆ ႁဝ်းတေၵႂႃႇသူင်ႇဝႆႉ ပေႃးၼႆသူ။ ဢဝ်ၵႂႃႇသူင်ႇဝႆႉလႃႈၼႃႈ။ ၵႂႃႇၼႃႈ။ ဢဝ်လႄႈ။ မုသႃႇဝႃႇတ ၶွင်ဢၢႆႈသၢမ်လဝ်ႈ ၸၢႆးသၢမ်လဝ်ႈ သိၼ်ၶေႃႈထီႉသီႇၶႃႈ ပီႈၼွင်ႉႁဝ်းၶႃႈၼေႃႈ။ ၵုမ်ႈၵွမ်ႈၼွမ်းဝႆႈ ၶွပ်ႈၶုၼ်းမုၼ်တင်း ၵျေးၸူးယႂ်ႇယႂ်ႇၼမ်ၼမ် ပီႈၼွင်ႉဢမျႃး တီႈလႆႈမီးတၢင်းမဵတ်ႉတႃႇတြႃး ၸႃႇၵႃႇၸႅၵ်ႇမႅင်ႇၽႄပၼ် ယႃႇတိၵႃႇ ပီႈလႄႈၼွင်ႉၼွင်ႉ လႄႈ ပီႈၽိတ်ႈမွၵ်ႇလၢတ်ႈပၼ် လုၵ်ႈလၢင်းလုၵ်ႈလၢၼ် ပီႈၼွင်ႉတႆး လႆႈၸွႆႈၵၼ်သိုပ်ႇသၢၼ် တိုဝ်းၵမ်ၽိင်ႈထုင်း တၢင်းႁၢင်ႈလီ တၢင်းယဵၼ်းငႄႈ ၵႂၢမ်းပေႃႈၵႂၢမ်းမႄႈ ၵႂၢမ်းဢေႃႈၵႂၢမ်းၶႃႈ ၸိူဝ်ႉၶိူဝ်းတႆး ၸွမ်းၵၼ် ၼႂ်းလိၵ်ႈမၢႆလၢႆးၵၢၼ် တၢင်းႁၢင်ႈလီ ပီႈၼွင်ႉတႆး ၸွမ်းၵၼ်ၶႃႈ။ ၸိူဝ်းၸမ်ပႆႇလႆႈသျႄးၵေႃႈ မီးတၢင်းမဵတ်ႉတႃႇတြႃး ၸႃႇၵႃႇၸႅၵ်ႇမႅင်ႇၽႄ သျႄးပၼ်ၼမ်ၼမ်ၶႃႈ။ ပၢႆဢမ်ႇပေႃး ယွၼ်းပၼ်ႁႅင်းတူဝ်ၸႂ် တၢင်းပၢႆးဝူၼ်ႉ တေႃႇပီႈၼွင်ႉတၢင်းၵဵင်းႁၢႆးပႃး ပီႈၼွင်ႉႁဝ်းၶႃႈ ၸိူဝ်းၸႃႉလႆႈႁူပ်ႉထူပ်းၺႃး ၽေးၼမ်ႉလုမ်ႈၼမ်ႉၼွင်ၵၼ် ၵွပ်ႈပိူဝ်ႈဝႃႈ ၼႂ်းမိူင်းၶုင်းၵၢင်ၵမ်ႇၽႃႇလေႃးၵၼႆႉ ပီႈၼွင်ႉႁဝ်းၶႃႈ မၼ်းတေပၼ်ႇၵႂႃႇ ၵူႈမိူဝ်ႈၵူႈဝၼ်းၼေႃႈ။ ပေႃးၸိူင်ႉၼင်ႇၼၼ်ၵေႃႈ ပၼ်ႁႅင်းၸႂ်တေႃႇၵူႈၸိူဝ်ႉၶိူဝ်းၵူႈၽႃႇသႃႇ တီႈလႆႈႁူပ်ႉထူပ်းၺႃး ၵဵဝ်ႇလူၺ်ႈလွင်ႈတၢင်းယၢပ်ႇၵိၼ်း ပၢၼ်ပဵၼ်ၵူၼ်းၶႃႈ။ ပီႈၼွင်ႉတႆးႁဝ်းၵေႃႈ ယွၼ်းပၼ်ႁႅင်းၸႂ် ၵူႈၸဝ်ႈၵူႈပႃး ၵူႈၵေႃႉၵူႈၵူၼ်းဢေႃႈ။ ပီႈၼွင်ႉတၢင်းမႄႈသၢႆ တႃႈၶီႈလဵၵ်းၶႃႈ ပီႈၼွင်ႉႁဝ်းၶႃႈ ပူႇၸေႃႇၵူဝ်းၵွႆႇ တဵၼ်းဢၢင်းၽိူၵ်ႇဢၢင်းၶၢဝ် ၶွင်တႄႉတႄႉလႆႈ ယူႇတီႈတၢင်းလၢၼ်ႉသွင် တီႈႁိူၼ်းမႄႈပႃႈဢူႇရႆး ပေႃႈလုင်းဝူင်း ဝၢၼ်ႈသၼ်ၽၵ်းႁီႉ သွႆး 7 ၶဝ်ႈၵႂႃႇၼႂ်းသွႆး 7 ႁိူၼ်းပိူၼ်ႈယူႇတီႈတၢင်းငွၵ်း ႁိူၼ်းသီၶွင်ၶွင် တီႈၼၼ်ႈတီႈလဵဝ်ၶႃႈ။ ႁူၺ်ႈၶႆႉ သၼ်ၵွင် ယူႇတီႈမႄႈလဵင်ႉၸၼ်ထဵင် ၸၼ်ထဵင် ၽႃႈမၢၼ်ႇၽႃႈၵၢင် ယူႇတီႈၼႃႈၵၢတ်ႇသၼ်ၵွင်ၶႃႈ။ ၵဵဝ်ႇပႃးဝၢၼ်ႈလူင်ဝၢၼ်ႈလဵၼ်ႇၵေႃႈ ၵႂႃႇတီႈဝၢၼ်ႈလူင်ၶႃႈ တီႈသႅင်ႇႁိူၼ်းပေႃႈလုင်းပသိတ်ႉ ပသိတ်ႉၵူမ်းလွႆး တီႈပိူၼ်ႈၶၢႆပုင်းၽႆးၼမ်ၼမ် တီႈဢဝ်တၢင်းသၢမ်ၽႄမႄႈၸၼ် ၵႂႃႇၵဵင်းသႅၼ် 3 ၵီႇလူဝ်ႇမႅတ်ႉ ယူႇၽၢႆႇၶႂႃမိုဝ်း ၽၢႆႇလဵဝ်တၢင်းၼွင်ၼမ်ႉ ၸပ်းတၢင်းလူင်ၼႆႉၵမ်းလဵဝ်ၶႃႈ။ ဝဵင်းၵဵင်းသႅၼ် သၢမ်ၸဵင်ႇၶမ်းၶႃႈဢေႃႈ။ ၵႂႃႇတီႈဝဵင်းၵဵင်းသႅၼ်ၶႃႈ တီႈသၢၼ်ၸဝ်ႈပေႃႈၽၵ်းတူပႃႇသၵ်း ၶဝ်ႈၵႂႃႇၼႂ်းဝဵင်း ၸဝ်ႈပေႃႈၽၵ်းတူပႃႇသၵ်း ပူႇၸေႃႇလႆႈတီႈၼၼ်ႈ။ ၵၢမ်ႇၸတႃႇဝႃႇသၼႃႇ ၵူၼ်းဝၼ်းၸၼေႇဝၼ်းသဝ်ၶႃႈ ၸိူဝ်းၸႃႉတေသိုဝ်ႉလူတ်ႉလႃးၵႃး ၶီႇသိုဝ်ႉထူင် ပႅၵ်ႉတိုၵ်းပႅၵ်ႉဝႃႈ တႃးသီႁိူၼ်းသီယေးၸႃႉ ၸိူဝ်းၼႆႉ ၵူၼ်းဝၼ်းၸၼေႇဝၼ်းသဝ် ပိူၼ်ႈလႄႉၵၼ်ငိူင်ႉဝႄႈ သီၶဵဝ်လၢႆသီပိူၵ်ႇမၢၵ်ႇၸွၵ်းၶႃႈ။ ပေႃးႁႂ်ႈဢႃႇၼႃႇဢမ်ႇၼၢတ်ႈဝႃႇသၼႃႇ တူဝ်ႈတွၼ်းၵႂႃႇၼႃႈ လႄႉၵၼ်သုင်းသွင်ၸႂ်ႉ သီမုၼ်ထဝ်ႈမုၼ်ၼုမ်ႇ ပေႃးႁႂ်ႈသုၼ်ႇလၢပ်ႈၸူၵ်ႈလၢပ်ႈ ငိုၼ်းၶမ်း ဢုၵ်ႉၸႃႇပိၵ်ႉၸေး ၼႂ်းထူင်ၼႂ်းထွင်ႈ တေႁွမ်ပွင်းၼမ်လိူင်ႇလႆႈ လႄႉၵၼ်သုင်းသွင်ၸႂ်ႉ သီသွမ်ႇထဝ်ႈသွမ်ႇၼုမ်ႇ သီလမ် သီၵမ်ႇထဝ်ႈ ပေႃးႁႂ်ႈမီးတၢင်းမဵတ်ႉတႃႇတြႃး ယူႇလူၺ်ႈၵၼ်ၶႃႈ။ လႄႉၵၼ်သုင်းသွင်ၸႂ်ႉ သီလႅင် သီၶွင်ႇ သီၶမ်း သီလိူင် ၵူၼ်းဝၼ်းၸၼေႇဝၼ်းသဝ် ပီႈၼွင်ႉႁဝ်းၶႃႈၼေႃႈ။ ပႃႇၵေႃႇလမ် ပႃႇၵေႃႇတႆးယႂ်ႇ ဝဵင်းၵဵင်းႁၢႆး ၵႂၢင်ႈယႂ်ႇတၢၼ်ႇလႂ်ၶႃႈ ပူႇၸေႃႇၵူဝ်းၵွႆႇ တဵၼ်းဢၢင်းၽိူၵ်ႇဢၢင်းၶၢဝ် တဵၼ်းႁွမ်ၸဝ်ႈၶုၼ်သိၵျႃး တႃႇတီႈတေတႆႈဢဝ်ၸူၵ်ႈဢဝ်လၢပ်ႈ တႃႇတီႈတေၵူဝ်းၵွႆႇတႆႈဝၼ်းၶွပ်ႈၶူပ်ႇဝၼ်းၵိူတ်ႇ တႃႇတီႈတေတႆႈဢဝ်ၸူၵ်ႈဢဝ်လၢပ်ႈၵေႃႈယဝ်ႉ ဝၼ်းသွၵ်ႉၵျႃႇ ဝၼ်းသုၵ်း တီႈ 30 ႁူမ်ၸူမ်းႁပ်ႉတွၼ်ႈ ငိုၼ်းၶမ်းပိတ်ႉၸေး ၶဝ်ႈႁိူၼ်းၶဝ်ႈယေး တၼင်းလႃႇ ဝၼ်းၸၼ် တီႈ 26 ၶႃႈ တႆႈပႅတ်ႈ ဝၼ်းတၼင်းလႃႇ ဝၼ်းၸၼ် တီႈ 2 ၼႂ်းလိူၼ်ႁူၺ်ႇတီႈ 9 ၼႂ်းလိူၼ် 9 လပ်း တေတႆႈဢဝ်ၶိုၼ်း ၼႂ်းဝၼ်းဢင်းၵႃး ဝၼ်းၵၢၼ်း တီႈ 3 ၼႂ်းလိူၼ် 10 မႂ်ႇ 1 ၶမ်ႈ ပူႇၸေႃႇၵူဝ်းၵွႆႇလႆႈ တီႈလဵဝ်ၵူၺ်းၶႃႈ ဝဵင်းၵဵင်းႁၢႆး တီႈလဵၼ်ႇ 5 ၸၵ်းသၢၼ် သဵၼ်ႈတၢင်းလဵပ်ႈတၢင်းတူၵ်း ဝဵင်းၵဵင်းႁၢႆးမႃး ဢွၼ်တၢင်းတီႈတေထိုင် သႅင်ႇၼမ်ႉမၼ်း ပတထ တီႈသီႇယႅၵ်ႈလဵၼ်ႇ 5 တၢင်းၽႄသီႇ တၢင်းလဵၼ်ႇ 5 ၽၢႆႇၶႂႃမိုဝ်းႁဝ်းၶႃႈ တီႈပိူၼ်ႈၶၢႆလူင်း ၶၢႆပဵတ်ႈ ၶၢႆပဵတ်ႈ ၶၢႆၵူၺ် ပူႇၸေႃႇလႆႈတီႈၼၼ်ႈ။ ပီႈၼွင်ႉႁဝ်းၶႃႈ တၢင်းဝဵင်းၶျႆး ႁိမ်းႁွမ်းဝဵင်းၶျႆး ၵႂႃႇတီႈဝဵင်းၶျႆး တီႈဝၢၼ်ႈလၢႆးတႃႈလေႃႉ ပွၵ်ႉမူႇတီႈ 18 သဵၼ်ႈတၢင်းၵိဝ်ႇ 3 ပွၵ်ႉ 3 သွႆး 3 တွင်ႈထၢမ်ႁႃႁိူၼ်းပီႈၼၢင်းဝီႇလႆး တီႈပိူၼ်ႈၵႅတ်ႇၶူဝ်းလဵင်း ယဵပ်ႉၶူဝ်းလဵင်းၼၼ်ႉၶႃႈ။ ပီႈၼွင်ႉႁဝ်းၶႃႈ ၸိူဝ်းၸႃႉယူႇတၢင်းၼွၵ်ႈဝဵင်းၵဵင်းႁၢႆးၵေႃႈ ၵႂႃႇတီႈၵျွင်းၽိူၵ်ႇ ၵျွင်းၶၢဝ် ၵျွင်းလွင်ႈၶုၼ်ႇ ပေႃးၵႂႃႇၺႃးၼႃႈသိမ်ႇ ပႆၵႂႃႇတၢင်းၸၢၼ်းတၢင်းတႂ်ႈ တေၵႂႃႇၺႃးသႅင်ႇ ၸိုဝ်ႈဝႃႈ ရၢၼ်ႉၶႃႉ ၶျုမ်ၶျူၼ်းဝတ်ႉလွင်ႈၶုၼ်ႇ တီႈမီးတိုၵ်းသူင်ႇလိၵ်ႈသီလႅင်လႅင် တမ်းယူႇတီႈၼႃႈသႅင်ႇၶႃႈ။ ပၢႆပေႃးၵၢမ်ႇၸတႃႇ ၵူၼ်းဝၼ်းၸၼေႇဝၼ်းသဝ် ၵႂႃႇသိုဝ်ႉၸူၵ်ႈသိုဝ်ႉလၢပ်ႈၼၼ်ႉ ပိူၼ်ႈလႄႉၵၼ်ၵႂႃႇသိုဝ်ႉ ႁူပ်ႉထူပ်းၺႃးၼႂ်းဝၼ်း ပွၵ်ႈတႃႇႁူး ၵၢင်ၶိုၼ်းယႃႇႁူႉ သိုဝ်ႉၺႃးဝၼ်းပွၵ်ႈတႃႇႁူး သိုဝ်ႉဢွၼ်တၢင်း 6 မူင်းၵၢင်ၼႂ် ဝၢႆး 6 မူင်းၵၢင်ၶမ်ႈ ပိူၼ်ႈလႄႉၵၼ်ၵႂႃႇသိုဝ်ႉ ႁူပ်ႉထူပ်းၺႃး ၼႂ်းဝၼ်းသွၵ်ႉၵျႃႇ ၵူၼ်းဝၼ်းၸၼေႇဝၼ်းသဝ်ၶႃႈ။ မိူၼ်ၼင်ႇပီႈၼွင်ႉမိူင်းပၢႆး ပွင်ႇၸႂ်လီၼေႃႈ။ ဢၼ်ၼႆႉ ပိူၼ်ႈၵႂႃႇပူႇၸေႃႇၶွင်တႄႉတႄႉ တီႈသႅင်ႇၼၢင်းသၢင်းလုင်းလွမ် ၼႃႈၵျွင်းဝတ်ႉၼမ်ႉႁူး ၼွၵ်ႈဝဵင်းၵျွင်း တၢင်းၵႂႃႇတီႈဝၢၼ်ႈၶႄႇ ႁိမ်းၸဝ်ႈမိူင်း တီႈၼၼ်ႈတီႈလဵဝ်ၶႃႈ။ တၢင်းၼိူဝ်လွႆဝဵင်းပၢင်မၢၵ်ႇၽႃ တီႈသႅင်ႇၼၢင်းၵၼ်ယႃး ၸပ်းၵၼ်တင်းသႅင်ႇၼမ်ႉမၼ်း PT ၼႂ်းဝဵင်းပၢင်မၢၵ်ႇၽႃ ၼႃႈၵဵတ်ႉၵႃး။ ပီႈၼွင်ႉႁဝ်းၶႃႈ ၸိူဝ်းၸႃႉယူႇတၢင်း ဝၢၼ်ႈလၵ်းထႆး မွၵ်ႇၸမ်ပေႇ ထမ်ႈပႃ ႁူၺ်ႈၽႃ ၵႂႃႇတီႈသႅင်ႇၵႃႇၽီႇၸၢင်ႉထႆး တီႈၼွင်ႉယိင်းသၢဝ်ၶမ်းၽူင်း တေမိူဝ်းတီႈႁိူၼ်းသူၼ်ၼွင်ႉယိင်းသၢဝ်ၶမ်းၽူင်း တီႈဝၢၼ်ႈမွၵ်ႇၸမ်ပေႇ တီႈႁိူၼ်းမႄႈပႃႈယုၼ်ႉ ပေႃႈပူႇမိူင်းသုၵ်း ဢမ်ႇၼၼ် တွင်ႈထၢမ်ႁႃမႄႈထဝ်ႈယူင်ႇ ႁိူၼ်းမႄႈထဝ်ႈယူင်ႇ တီႈဝၢၼ်ႈမွၵ်ႇၸမ်ပေႇၵေႃႈလႆႈ ပူႇၸေႃႇလႆႈတီႈၼၼ်ႈ ပီႈၼွင်ႉႁဝ်းၶႃႈၼေႃႈ။ ၼႂ်းဝဵင်းမိူင်းမႄႈႁွင်ႈသွၼ်ၵေႃႈ ပူႇၸေႃႇၵူဝ်းၵွႆႇတီႈ ႁိူၼ်းသီသဝႆး ယူႇတီႈၼႃႈၵျွင်းဝတ်ႉၵမ်ႇၵေႃႇ။ တၢင်းဝဵင်းၶုၼ်ယူမ်းၵေႃႈ ပူႇၸေႃႇၵူဝ်းၵွႆႇလႆႈ တီႈသႅင်ႇၵွင်ႈၼႃႇလီႇ တီႈပိူၼ်ႈၶၢႆၼႃႇလီႇ မႄးၼႃႇလီႇ ၼႂ်းဝဵင်းၶုၼ်ယူမ်းၼၼ်ႉၶႃႈ ပူႇၸေႃႇလႆႈတီႈၼၼ်ႈ ပီႈၼွင်ႉႁဝ်းၶႃႈၼေႃႈ။ ယွၼ်းလွမ်မုၼ်တူၼ်ၸႂ်ပၼ် မႄႈထဝ်ႈတင်းပေႃႈထဝ်ႈ တီႈယူႇတၢင်းမိူင်းထႆးပွတ်းၵၢင် ဢိတ်းၼိုင်ႈၶႃႈ။ တုၵ်းယွၼ်းၼမ်ႉၵႂၢမ်းပၢၼ်ၵဝ်ႇ ၼႂ်းမူႇၸၢတ်ႈသႅင် ယွတ်ႈလႅင်းၼုမ်ႇ တၢင်းဝဵင်းႁႅင် ထႅင်ႈပုၵ်ႈၼိုင်ႈၶႃႈ။ သျႄးပၼ်ၼမ်ၼမ်ၶႃႈ။ ၵမ်းမႃးႁူပ်ႉထူပ်းၺႃးၵၼ်ထႅင်ႈၶႃႈ။ မၢႆၽူင်းၶႃႈႁဝ်း ပေႃႈၸေးလေးပၢၼ်ၵဝ်ႇၶဝ် 062 649 9249။ ၶုၵ်းၶိုမ်ႉၸႂ်ထိုင် ယၢၼ်ႁိုင်မိူင်းႁဝ်း မႃးသဝ်းသၢင်ႈမိူင်း ပိူၼ်ႈႁဵတ်းၼႃႇၼႆ။ တႄႉတႄႉၶႃႈ ပီႈၼွင်ႉတၢင်းဝဵင်းလမ်းပၢင်း ၼႂ်းဝဵင်းၶႃႈ ပုၵ်ႈၸေႃႇၵူဝ်းၵႂၢႆႇ တဵၼ်းဢၢင်ႇၽိူၵ်ႇဢၢင်ႇၶၢဝ် တဵၼ်းႁွမ်ၸဝ်ႈၶုၼ်သိၵျႃး တႄႉတႄႉၶႃႈ။ ၶွင်မီးၵႃႇထႃႇ ၶွင်မီးဢၸရိယႃႇ ၸုင်မုၼ်းပဝ်ႇၵႃႇထႃႇ သၢင်ႈၸႂ်ပၼ် ၽိတ်ႈပၢင်းမိူဝ်းဝႆႈပၼ် တီႈသႅင်ႇမႄႈပႃႇမႃးလီ ယူႇတီႈတၢင်းၽႄသီၸုမ်ႇ ႁိမ်းၵဵတ်ႉၵႃး တႃႈလူတ်ႉမႄႈထႃႉ ႁိမ်းၸရွပ်ႈ တီႈပိူၼ်ႈမႃးၼင်ႈပႂ်ႉထႃႈၶိုၼ်ႈၵႃးၼၼ်ႉၶႃႈ။ ပီႈၼွင်ႉတၢင်းႁၢင်ႈၶျၢတ်ႈၵေႃႈ ၵႂႃႇတီႈသႅင်ႇႁိူၼ်း ပေႃႈလုင်းၽွၼ်း မႄႈပႃႇၸၼ် မႄႈပႃႇၸၼ် ပေႃႈလုင်းၽွၼ်း သႅင်ႇႁိူၼ်းပိူၼ်ႈယူႇသိုဝ်ႈၵၼ်တၢင်းၼႃႈ ႁူင်းႁဵၼ်းႁူင်းလိၵ်ႈဝၢၼ်ႈမေႃႈ ဢိူင်ႇပူင်ယၢင်းၶူၵ်ႉၼၼ်ႉၶႃႈ။ မိူင်းထႆးပွတ်းၵၢင် မိူင်းၵွၵ်ႇ ၵုင်းထဵပ်ႈ ၽတ်ႉထယႃး ၶျူၼ်းပူႇရီး ရယွင်း ၵႂႃႇတီႈၼူၼ်းထပူႇရီးၶႃႈ တီႈသႅင်ႇၸၢႆးဢူဝ်း ၼၢင်းသီၼူၼ်း ၼၢင်းသီၼူၼ်း ၸၢႆးဢူဝ်း ၽၢႆႇလဵဝ်တၢင်းတႃႈၼမ်ႉၼူၼ်း ၼႃႈၵျွင်းၵျွင်းတူဝ်ႇၼူတ်ႈ ႁိမ်းၶူဝ်ၽရၢမ်းႁႃႈ။ သင်ၸိူင်ႉၼင်ႇဝႃႈ ယူႇတၢင်းၽသမုတ်ႉၸေႇတီႇ ၽပတႅင်ၼႆၵေႃႈ ၵႂႃႇတီႈသုၵ်ႉသဝၢတ်ႈ 92 ပုၵ်ႈၸေႃႇလႆႈတီႈၼၼ်ႈၶႃႈ ပီႈၼွင်ႉႁဝ်းၶႃႈၼေႃႈ။ မိူဝ်ႈၽုၵ်ႈပဵၼ်ဝၼ်းတၼင်းၼူၺ်ႇ ဝၼ်းတိတ်ႉ တီႈ 25 ပီႈၼွင်ႉတႆး ပီႈၼွင်ႉထႆး ဢင်းၵိတ်ႉလႄႈၵလႃး ပဵၼ်လိူၼ်ႁူၺ်ႇတီႈပႅတ်ႇၶႃႈ။ ပီႈၼွင်ႉတႆးႁဝ်း ႁူပ်ႉထူပ်းၺႃးလိူၼ်ၵဝ်ႈလွင်ႈ 6 ၶမ်ႈ 6 ၶမ်ႈ ၶီႈႁိူဝ်ႈၶမ်းၵႂႃႇၵႃႉ ပဵၼ်ဝၼ်းလီဝၼ်းၵျႃႉ ဝၼ်းလီဝၼ်းမျၢတ်ႈဝၼ်းထုၼ်းၶႃႈ။ ပီပုတ်ႉထၽႃႇသႃႇ ပုတ်ႉထသႃႇသၼႃႇ 2567 ဝႃႇ သၵ်ႉၵရဵတ်ႈပီတႆး 2118 ၼီႈ ပီဢင်းၵိတ်ႉ 2024 ပီၵေႃးၸႃႇ 1386 ၶု မိူဝ်ႈလဵဝ်ပဵၼ်ပီၼၵႃးငူးယႂ်ႇ ၵေႃႉၵိူတ်ႇပီၼၵႃးငူးယႂ်ႇ ၸေႇတီႇထၢတ်ႈမျၢတ်ႈ ပီပိုင်ႈပီဢိင် ယူႇတီႈၵျွင်းဝတ်ႉၽြႃးသိင်ၵေႇ ၵၢင်ၶူးမိူင်း ဝဵင်းၵဵင်းမႆႇ တီႈႁဝ်းၶႃႈၵႂႃႇပုၵ်ႈၸေႃႇ တဵၼ်းဢၢင်ႇၽိူၵ်ႇဢၢင်ႇၶၢဝ် ၶွင်တႄႉတႄႉၵၼ်ၼေႃႈ။ ပုၵ်ႈၸေႃႇတီႈမႄႈပႃႈဝၼ်းၼႃး ၶဝ်ႈၽၵ်းတူဝၢင်းၵျွင်း ၼႃႈၽၢႆႇတၢင်းဢွၵ်ႇ ၵၢင်ပၢင်ဝၢင်းၵျွင်း တေမီးပုင်ႇႁၢင်ႈၶူးဝႃးၸဝ်ႈႁဝ်းၶႃႈ သရီႇသီႇဝိၸႆး ၸုၵ်းယူႇၵၢင်ပၢင်ဝၢင်းၵျွင်းၶႃႈ။ တေၵႂႃႇတီႈသုၼ်ၶေႃႈမုၼ်းဝဵင်းၵုမ်ၵၢမ်ၼႆၵေႃႈ ယူႇၽၢႆႇဢွၵ်ႇၶူဝ်မႄႈၼမ်ႉပိင်းပႃႇလႅတ်ႇ တၢင်းတူၵ်းၵူဝ်ႇပွၼ်ႁဝ်း ဝဵင်းၵုမ်ၵၢမ် တီႈမီးငဝ်ႈမႆႉၺွင်ႇၼမ်ၼမ် တီႈပိူၼ်ႈမီးလေႃႉမႃႉ ၶဝ်ႈၵႂႃႇယူႇလုၵ်ႈတီႈ 5 ႁွင်ႈတီႈ 5 ၶႃႈ။ ပီႈၼွင်ႉတၢင်းမိူင်းတႆးႁဝ်းၶႃႈ တွင်ႇၵျီး လွႆလႅမ် ပၢင်လူင် ဝၢၼ်ႈႁၢတ်ႇ ၼႃးၵူဝ်း မိူင်းၼၢႆး ၼမ်ႉၸၢင် မွၵ်ႇမႆႇ မိူင်းၵိုင် လၢႆးၶႃႈ ၸႃႉၸိူဝ်းၼႆႉ မႃးပုၵ်ႈၸေႃႇတီႈလၢင်းၶိူဝ်း တီႈသႅင်ႇၼၢင်းၼၢင်းလၢင်းၶိူဝ်း ဝၢၼ်ႈလူင်ပွၵ်ႉ ဢွၵ်ႇဝဵင်းလၢင်းၶိူဝ်း သဵၼ်ႈတၢင်းလၢင်းၶိူဝ်း မိူင်းပၼ်ႇ ယူႇၽၢႆႇၶႂႃမိုဝ်း။ ယဝ်ႉၵေႃႈ တၢင်းမိူင်းတႆးပွတ်းႁွင်ႇ လႃႈသဵဝ်ႈ တၢင်းယၢၼ်း သီႇပေႃႉ ၵျွၵ်ႉမႄး မူႇၸေႊ ၼမ်ႉၶမ်း ၼမ်ႉလၼ်ႈ ပုၵ်ႈၸေႃႇၵူဝ်းၵႂၢႆႇ ၼႂ်းဝဵင်းတၢင်းယၢၼ်း တီႈသႅင်ႇႁိူၼ်းၼွင်ႉၼၢင်းသႅင်သူၺ်ႇ ၸရႃႉၵျေႃႇ ပွၵ်ႉၵဝ်ႇ ဝၢၼ်ႈၵျွင်း သဵၼ်ႈတၢင်းၶွၵ်ႈၸၢင်ႉ ႁိမ်းၵျွင်းလူင် ဢွင်ႇမင်ႇၵလႃႇ ၼႂ်းဝဵင်းတၢင်းယၢၼ်း ၵဵင်းတွင်ႇ ၵႃလိၵုၼ် ႁိမ်းၶူဝ်လမ် ၼွင်ၽႃၶမ်း ယူႇတီႈသႅင်ႇၵုင်ႇပေႃႈမႄႈ ၶွင်ၼွင်ႉၼၢင်းသႅင်ၼူၼ်း ႁိမ်းတၢင်းၽႄ တီႈတေၶဝ်ႈၵႂႃႇလႄႇတၢင်းၼွင်ၽႃၶမ်း။ ပီႈၼွင်ႉတၢင်းမိူင်းတူၼ် မိူင်းဝႃႉ ပုင်ႇပႃႇၶႅမ် မႃးၼႂ်းဝဵင်းပုင်ႇပႃႇၶႅမ်ၶႃႈ တီႈႁိူၼ်းၼွင်ႉၼၢင်းလမ် ပွၵ်ႉ 1 ၼမ်ႉႁူးသိမ်ႇ ၶဝ်ႈႁိမ်းၵျွင်းတူၼ်ႈၽိုင်ႈ တီႈမီးတူဝ်းယႂ်ႇယႂ်ႇသွင်တူဝ် ဢၼ်ၼႆႉတၢင်းမိူင်းတႆးၼေႃႈ။ ၵူဝ်းၵႂၢႆႇတႆး ဝၼ်းလီဝၼ်းထုၼ်းၵေႃႈ တၼင်းၼူၺ်ႇ ဝၼ်းတိတ်ႉ တီႈ 25 တၼင်းလႃႇ ဝၼ်းၸၼ် တီႈ 26 ဢင်ႇၵႃႇ ဝၼ်းၵၢၼ်း တီႈ 27 သွၵ်ႉၵျႃႇ ဝၼ်းသုၵ်း တီႈ 30 လႄႈ လိူၼ်ၵဝ်ႈလပ်းတႃ တီႈတေတႆႈပႅတ်ႈၵၼ် တၼင်းလႃႇ ဝၼ်းၸၼ် တီႈ 2 ၼႂ်းလိူၼ်ႁူၺ်ႇတီႈ 9 ပီႈၼွင်ႉထႆး ဢင်းၵိတ်ႉလႄႈၵလႃး ပီႈၼွင်ႉတႆးႁဝ်း ႁူပ်ႉထူပ်းၺႃးလိူၼ်ၵဝ်ႈလပ်း။ မိူဝ်ႈၽုၵ်ႈပဵၼ်ဝၼ်းလီဝၼ်းမျၢတ်ႈဝၼ်းထုၼ်းၶႃႈ ၵူၺ်းၼႃႇဝႃႈ မိူဝ်ႈၽုၵ်ႈပဵၼ်ဝၼ်းၵဝ်ႈၵွင်ပႃးၼေႃႈ။ ၼႂ်းဝၼ်းမိူဝ်ႈၽုၵ်ႈၼႆႉ မင်ႇၵလႃႇလီ မင်ႇၵလႃႇမျၢတ်ႈ ႁဵတ်းႁႅၵ်ႈလႆႈလီၼႃႇ 6 ၶမ်ႈ ၶီႈႁိူဝ်ႈၶမ်းၵႂႃႇၵႃႉ 6 ၶမ်ႈ 6 ပၼ်ႇၶိုၼ်ႈထႅင်ႈ။ ၵူၺ်းၼႃႇဝႃႈ ဝၼ်းၵဝ်ႈၵွင်ၶိူဝ်းတႆးႁဝ်း ပိူၼ်ႈလႄႇၵၼ်ႁႂ်ႈမီးမႃႇသႃႇပၢင်သွမ်း ၽင်ၽီၽဝ်ၽီၶႃႈ။ တၢင်းတီႈဢမ်ႇလီ တူၵ်းသႂ်ႇတီႈၶုမ်တီႈလုမ်သဝ် ဢမ်ႇလီတေၸႃႉၶုတ်းၶုမ်သဝ်လုမ်သဝ် ၼမ်ႉမေႃႇၼမ်ႉႁွင်ႈၼမ်ႉၼွင် ထွၵ်ႇၼမ်ႉဢဝေႇၸီႇ ဢမ်ႇလီၵႂႃႇတႃႇပႆတၢင်း ၸွမ်းဢဝ်ငိုၼ်းၶမ်းပိတ်ႉၸေး ဢမ်ႇလီၵႂႃႇၼႃႈၽၢႆႇတၢင်းတူၵ်း ၽီလူင်ၼႃး ယူႇၼႃႈၽၢႆႇတၢင်းတူၵ်း မၼ်းမူၺ်ႉလွင်ႈၼၢင်းယိင်း ၼၢင်းယိင်းဢမ်ႇလီတေၸႃႉတေၼႃႈႁိူၼ်း ဢမ်ႇလီႁပ်ႉၵိၼ်ၸၢင်ႈ တီႈဢမ်ႇလီႁပ်ႉလုၵ်ႈၵိၼ်ၸၢင်ႈ တီႈပဵၼ်ၼၢင်းယိင်း ၼၢင်းယိင်းဢမ်ႇလီတေၸႃႉၵႂႃႇပဵၼ်လုၵ်ႈၵိၼ်ၸၢင်ႈပိူၼ်ႈပႃး ပဵၼ်ဝၼ်းၽီၵိၼ်ၵူၼ်းပႃး ပီႈလႄႈၼွင်ႉ ၼွင်ႉလႄႈပီႈ တေသုတ်ႉမႃးယူႇဝၢင်းလဵဝ်ႁိူၼ်းလဵဝ်ၵၼ် ၼႃႈၵၢၼ်လဵဝ်ၵၼ် ဢမ်ႇလီႁဵတ်း။ ၵူၺ်းၼႃႇ ပေႃးႁဝ်းတေၶၢႆႉတီႈယူႇၵႂႃႇ ဢမ်ႇလႆႈၵႂႃႇယူႇၸွမ်းၽႂ် ဢမ်ႇပဵၼ်သင်ၶႃႈ။ ၵူၺ်းၼႃႇ ပေႃးလႆႈယူႇၸွမ်းပေႃႈၸွမ်းမႄႈ တေၵႂႃႇယူႇၸွမ်းလုၵ်ႈၸွမ်းလၢင်း ယူႇၸွမ်းပေႃႈလဵင်ႉမႄႈလဵင်ႉ ၸႃႉၸိူဝ်းၼႆႉ ဢမ်ႇလီႁဵတ်းၶႃႈ။ မၼ်းတေယႃႉတေႃႇၵဝ်ႉတေႃႇၵၼ် ၼႂ်းဝၼ်းမိူဝ်ႈၽုၵ်ႈၼေႃႈ။ မင်ႇၵလႃႇလီ မင်ႇၵလႃႇမျၢတ်ႈ ႁဵတ်းႁႅၵ်ႈလႆႈလီၼႃႇ တေတႆႈတဵၼ်းဢၢင်ႇၽိူၵ်ႇဢၢင်ႇၶၢဝ် ဢဝ်လႅမ်ႈၸေႈၽိူၵ်ႇ သထေးယူႇႁိူၼ်းၶမ်းဝႆႉၽၢႆႇသၢႆႉမိုဝ်း မဵတ်ႉတႃႇပႃႇရမီႇဝႆႉၽၢႆႇၶႂႃမိုဝ်းၶႃႈ။ ပဵၼ်ဝၼ်းၵဝ်ႈၵွင် တီႈႁဝ်းၶိုင်ပွင် တေထၢပ်ႈတေထႅင်ႈၵွင်သႂ်ႇပၼ်ႁဝ်းတိၵ်းတိၵ်း။ ၶိင်ႇၼႃႇလီႇၵွင်းမွင်းယၢမ်းမျၢတ်ႈ ၶိတ်ႉတူၵ်းသႂ်ႇၼင်ႇပၢတ်ႈသွင် ၸိုဝ်ႈမႁႃႇထၼေႃးယၢမ်း ယၢမ်းပဵၼ်မင်ႇၵလႃႇ။ ယဝ်ႉၵေႃႈ တႃႇတီႈလီႁွင်ႉၶႂၼ် ၶႂၼ်ၵေႃႈမႃး ၵဵဝ်ႇၸပ်းၽုၵ်ႇသွမ်ႈ ဢဝ်ႁူဝ်တီႈယူႇၼႂ်းလိၼ် ထူႇလိၼ်ၶိင်ဢလူး ပဵၼ်ပုၼ်ႈၽွၼ်းလီၶႃႈ။ ပဵၼ်ဝၼ်းမႁႃႇသရေႃးၵ ၽူႈယႂ်ႇၵူၼ်းလူင် တေမႃးလႄႇမႃးၸႂ်းႁဝ်း။ ဢၼ်ၼႆႉၵေႃႈ ႁႂ်ႈပိူၼ်ႈသိုဝ်ႉၸုၵ်းသိုဝ်ႉလၢပ်ႈမႃးပႃး ပဵၼ်ပုၼ်ႈၽွၼ်းလီ။ ပဵၼ်ဝၼ်းလႃႇၸႃႇ လွင်ႈၸုၵ်းလွင်ႈလၢပ်ႈ လႆႈလီၼႃႇၶႃႈ။ တေၸႃႉၼုင်ႈၶူဝ်းလဵင်းမႂ်ႇၵေႃႈ လႆႈလီၶႃႈ။ သိူဝ်ႈၶူၼ်မၢၵ်ႇႁူဝ်ၶႅပ်းတိၼ်ၼေႃႈ သၢႆၶူၼ်ႁူဝ်ၵႅတ်း ၶူၼ်ႁူဝ်ထႃ ၶူၼ်ႁူဝ်ငေႃး ၶူၼ်ႁူဝ်ၵႅတ်း ၼိပ်ႉတိၼ်ၼိပ်ႉမိုဝ်း လႆႈလီၶႃႈ။ ၶိင်ႇၼႃႇလီႇၵွင်းမွင်းယၢမ်း ပေႉလုၵ်ႈဝၼ်း 10 မူင်းၶႂၢႆး တေႃႇပေႃးထိုင်ၵၢင်ဝၼ်းတဵင် 12 ၼၢႆႇ ပၢတ်ႈတီႈၼိုင်ႈ။ ပၢတ်ႈတီႈသွင် 4 မူင်းၶႂၢႆး တေႃႇပေႃးထိုင် 6 မူင်းၵၢင်ၶမ်ႈ။ ဢၼ်ၼႆႉလႆႈသွင်ၶိင်ႇ။ မိူဝ်ႈၽုၵ်ႈပဵၼ်ဝၼ်းလီ ဝၼ်းမျၢတ်ႈ ဝၼ်းထုၼ်းၶႃႈ ပီႈၼွင်ႉႁဝ်းၶႃႈ မီးတၢင်းမဵတ်ႉတႃႇတြႃး ၸႃႇၵ ၸႅၵ်ႇမႅင်ႇၽႄ သျႄးပၼ်ၼမ်ၼမ် လႆႈၵုသူဝ်ႇ ဢၵျူဝ်းၼမ်တွၼ်း ၽွၼ်းလီၸွမ်းၵၼ် ယႂ်ႇယႂ်ႇၼမ်ၼမ်သေၵမ်းၶႃႈ။ မိူဝ်ႈၼႆႉ ၶႃႈႁဝ်း ပေႃႈၸေးလေးပၢၼ်ၵဝ်ႇ ယွၼ်းမဵတ်ႉတႃႇ မင်ႇၵလႃႇပၼ် ၵူႈၸဝ်ႈၵူႈပႃး ပီႈၼွင်ႉဢမျႃးႁဝ်းၶႃႈ တႄႇၼႆႉၵႂႃႇၼႃႈ ၸူဝ်ႈလႆႈႁူပ်ႉထူပ်းတၢင်းယူႇလီ လႆႈပဵၼ်ၸဝ်ႈၶွင်ငိုၼ်းၶမ်းပိတ်ႉၸေး ၽူဝ်လႄႈမေး မေးလႄႈၽူဝ် တင်းၽူဝ်တင်းမေး မီးၼႃႈႁိူၼ်းတႃယေး ႁူမ်ႈၵၼ်ယဝ်ႉၼႆၵေႃႈ ႁဵတ်းတေႃႇၵေႃႇမၢၼ်ႇသင် တၼ်းယၢၼ်ၶိုၼ်ႈ ႁႂ်ႈမီးတၢင်းၸိုၼ်ႈသႂ် ႁႂ်ႈမီးတၢင်းသႃႇယႃႇ သိူဝ်းၸႂ် ၶမ်ႈၼႂ်ဢၼ်ဝႃႈၼၼ်ႉ သႅင်ၽႆးတဵၼ်းၼၢင်းၽိူၵ်ႇဢၢင်ႇၶၢဝ် ၵႃႇထႃႇတူဝ်တႅမ်ႈတႄႉတႄႉ ၵႃႇထႃႇတူဝ်ၵျုၵ်ႉတူဝ်မုၼ်း သြႃႇသမႃးတႄႉတႄႉ ၵျုၵ်ႉမုၼ်းပဝ်ႇၵႃႇထႃႇ သၢင်ႈၸႂ်ပၼ်ယဝ်ႉ လႆႈၵႂႃႇၽိတ်ႈပၢင်း ပူႇၸေႃႇၵေႃႈ ပူႇၸေႃႇမႃးၵူႈၵႆႇတႆႈ ႁႂ်ႈလႆႈၼင်ႇသၸ်ႉၸႃႇ ဢထိထၢၼ် တီႈပီႈၼွင်ႉႁဝ်းၶႃႈ လႆႈသူးတွင်းထိုင် ၼင်ႇသၼ်ႇတႃႇၵၢင်ၸႂ် ဢလူဝ်ႇၽႂ်မၼ်းသေလႄႈ ၸႂ်ၸၢမ်ႁပ်ႉၶၢမ်ႇဢဝ် ၵူႈၸၢတ်ႈၵူႈပၢၼ် မီးလုၵ်ႈလၢင်းလုၵ်ႈလၢၼ် ဝႃႈငၢႆႈထွမ်ႇၵႂၢမ်း ၶိုၼ်ႈယႂ်ႇတူဝ်ႈတွၼ်း ၵူႈၸဝ်ႈၵူႈပႃး ၵူႈၵေႃႉၵူႈၵူၼ်းသေၵမ်းၶႃႈဢေႃႈ။ မႃႉသြႃႇမႃႉ မျႃႉသြႃႇမျႃႉ မျွၵ်ႉသြႃႇမျွၵ်ႉ ထွၵ်ႈသြႃႇထွၵ်ႈ ဢွင်ႇသြႃႇဢွင်ႇ ၵႂႃႇၵွၼ်ႇၶႃႈဢေႃႈ။ မႂ်ႇသုင်ၶႃႈ။